ၶႅၵ်ႇၸဝ်ႈၶႅၵ်ႇၶုၼ် ၶႅၵ်ႇၸဝ်ႈမုၼ် လုမ်ႈလႃႇယၢပ်ႇ ၶႅၵ်ႇထဝ်ႈၶႅၵ်ႇဢူဝ်ႈ လႆႈၵုသူဝ်ႇၵေႃႇၶၢၼ်ႉလုမ်ႈလႃႇ ၶႅၵ်ႇလီမီးၶွင်ၽၢၵ်ႇ ၶႅၵ်ႇၸႃႉပၢၵ်ႇသဵင်ၸၢင် ၶႅၵ်ႇထၢင်ႇႁိုင်ၼၢၼ်းမိူဝ်ႈ လၢႆႈတၢၼ်းသိူဝ်ႈပေႃးႁၢႆ ၶႅၵ်ႇထၢင်ႇႁိုင်ၼၢၼ်းပွၵ်ႈ လွၵ်ႇၽႃသၵ်းပေႃးမဝ် ၶႅၵ်ႇလီၶႆႈတြႃး ၶႅၵ်ႇၸႃႉမႃးၶႃႈပိူၼ်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႇၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼ်ၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႇ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်မၢၵ်ႇႁူဝ်ၸႂ် တီႈလႆႈတဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ဢေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ပၼ်တၢင်းႁၵ်ႉတီႈၽႂ် ပုၼ်ႈတႃႇသူၵေႃႉလဵဝ် သိမ်းဝႆႉတေႃႇၸူဝ်ႈၼႃႈ။ ၸႂ်ႁၵ်ႉၼႆႉ ယႃႇၼမ်လႆ ၶႂ်ႈယူႇႁႂ်ႈမီးၸမ် တၢင်းႁၵ်ႉဢွၼ်သွင်ႁႃ လူမ်းလႃးသေ ၸႂ်ႁူမ်ႁွမ် ယုမ်ႇၸႂ်ၵၼ် တဵမ်ပၼ်ယုၵ်ႉယွင်ႈ ၸွမ်းႁၵ်ႉမၼ်ႈၸႂ် မိူဝ်းႁွတ်ႈတီႈလႂ် ပႆၵႂႃႇသိုပ်ႇတၢင်းလဵဝ်။ ဢၼ်တေယိုၼ်းၵတ်းတီႈၸႂ်မီးသင် လိူဝ်သေတၢင်းႁၵ်ႉၼႆႉ ဢမ်ႇႁၼ်သင်။ ယႃႇပေပၢႆႈမိူဝ်းတီႈ တီႈၵႆၼႃႈ သင်မီးၼၢင်းၼႂ်းၸႂ်ပီႈ ဢမ်ႇၵူဝ်သင်။ ဢမ်ႇယၢမ်ႈတွၼ်ႈလႆႈယၢၼ် ၽၢတ်ႇလႄႈ ယူႇၸမ်ၵၼ် ၸွင်ႇမူၼ်ႈယူႇတီႈၼႂ်းၸႂ်။ ပၼ်တၢင်းႁၵ်ႉတီႈၸႂ် ပုၼ်ႈတႃႇသူၵေႃႉလဵဝ် သိမ်းဝႆႉတေႃႇၸူဝ်ႈၼႃႈ။ ၸႂ်ႁၵ်ႉၼႆႉ ယႃႇၼမ်လႆ ၶႂ်ႈယူႇႁႂ်ႈမီးၸမ် တၢင်းႁၵ်ႉဢွၼ်သွင်ႁႃ လူမ်းလႃးသေ ၸႂ်ႁူမ်ႁွမ် ယုမ်ႇၸႂ်ၵၼ် တဵမ်ပၼ်ယုၵ်ႉယွင်ႈ ၸွမ်းႁၵ်ႉမၼ်ႈၸႂ် မိူဝ်းႁွတ်ႈတီႈလႂ် ပႆၵႂႃႇသဵၼ်ႈတၢင်းလဵဝ်။ ဢၼ်တေယိုၼ်းၵတ်းတီႈၸႂ်မီးသင် လိူဝ်သေတၢင်းႁၵ်ႉၼႆႉ ဢမ်ႇႁၼ်သင်။ ယႃႇပေပၢႆႈမိူဝ်းတီႈ တီႈၵႆၼႃႈ သင်မီးၼၢင်းၼႂ်းၸႂ်ပီႈ ဢမ်ႇၵူဝ်သင်။ ဢမ်ႇယၢမ်ႈတွၼ်ႈလႆႈယၢၼ် ၽၢတ်ႇလႄႈ ယူႇၸမ်ၵၼ် ၸွင်ႇမူၼ်ႈယူႇတီႈၼႂ်းၸႂ်။ ဢၼ်တေယိုၼ်းၵတ်းတီႈၸႂ်မီးသင် လိူဝ်သေတၢင်းႁၵ်ႉၼႆႉ ဢမ်ႇႁၼ်သင်။ ယႃႇပေပၢႆႈမိူဝ်းတီႈ တီႈၵႆၼႃႈ သင်မီးၼၢင်းၼႂ်းၸႂ်ပီႈ ဢမ်ႇၵူဝ်သင်။ ဢမ်ႇယၢမ်ႈတွၼ်ႈလႆႈယၢၼ် ၽၢတ်ႇလႄႈ ယူႇၸမ်ၵၼ် ၸွင်ႇမူၼ်ႈယူႇတီႈၼႂ်းၸႂ်။ ယူႇဢိင်ၵႄႈဢူၵ်းပီႈ ပီႈသေလႄႈ လႆႈငိၼ်းၵႂၢမ်းသဵင်ၼွင်ႉၼႆႉ ၸွင်ႇယဵၼ်ၸႂ်။ ၸႂ်လႆႈႁၵ်ႉၼႆႁိုဝ် ၽၢတ်ႇလႆႈ ယူႇၸမ်ၵၼ် ၸွင်ႇမူၼ်ႈယူႇတီႈၼႂ်းၸႂ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမႅတ်ႈ မႃးႁူပ်ႉထူပ်းထိုင်ၺႃးၵၼ် ဝၼ်းမိူဝ်ႈၼႆႉ ပဵၼ်ဝၼ်းၽိတ်ႉၼႆလႄႈ လိူၼ် 9 လွင်ႈ 7 ၶမ်ႈ ဝၼ်းၽိတ်ႉ 7 ၶမ်ႈ ဝၼ်းမိူဝ်ႈၼႆႉ လွမ်မုၼ်တူၼ်ၸႂ်ပၼ် သဵင်ၵွင်သဵင်မွင်း တေႃႇႁူဝ်သိၼ် ပီႈၼွင်ႉတႆးႁဝ်းၶႃႈ ၵူႈတီႈၵူႈတၢင်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ လွမ်မုၼ်တူၼ်ၸႂ် ၼမ်ႉၵႂၢမ်းပုၵ်ႉတီႈၼိုင်ႈၵေႃႈ ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ တၢင်းတႅမ်ႈတၢင်းႁွင်ႉ ၶိူဝ်းတႆးႁဝ်းၶႃႈ သင်မီးၼၢင်းၸၢႆး ဢမ်ႇၵူဝ်သင်ၵေႃႈ ပွင်ႇဝႃႈ ပၢၼ်ပဵၼ်ၵူၼ်းမုၼ်ပဵၼ်ႁၢင်ႈ ပႅၵ်ႉသမ်ႉဝႃႈ တေႁၢင်ႈလီလႅပ်ႈလဝ်ႈ ပၢၼ်ၵူၼ်းႁဝ်း မၢၵ်ႈမီးငိုၼ်းၶမ်း ပီႈၸေႇတၢၼ်ႇလႄႈ သေတၢၼ်ႇၼႆၵေႃႈ ပေႃးဢမ်ႇမီးၵေႃႉတီႈတိူင်ႇပၢင်ႇ ပေႃးဢမ်ႇမီးၵေႃႉတီႈဢုပ်ႇဢူဝ်း ပေႃးဢမ်ႇမီးၵေႃႉတီႈလႅၵ်ႈလၢႆႈ တၢင်းႁူႉတၢင်းမေႃ တၢင်းယူႇၵႂႃႇၵိၼ်ၵႂႃႇ တၢင်းသုၶၶျၢမ်းသႃႇ တၢင်းတုၵ်ႉၶ ၼႂ်းပၢၼ်ၵူၼ်းဢၼ်ဝႃႈၼၼ်ႉ မၼ်းၵေႃႈတူၵ်းတၢင်းၶီငဝ် ပၢၼ်ပဵၼ်ၵူၼ်း။ ၵူၺ်းၼႃႇဝႃႈ ႁဝ်းပဵၼ်ၵူၼ်းၸၢႆး ၵေႃႈလႆႈမီးၼၢင်းယိင်း လႆႈမီးမေး ဝႆႉတႃႇပုၼ်ႈပုၼ်ႈၽွၼ်း တိူင်ႇပၢင်ႇ တၢင်းလီတၢင်းပဵၼ် တၢင်းၵတ်းတၢင်းယဵၼ် တၢင်းၶီတၢင်းမႆႈတေႃႇၵၼ် တၢင်းႁဵတ်းတၢင်းလႆႈတေႃႇၵၼ် မၼ်းၵေႃႈတေပဵၼ်ပုၼ်ႈၽွၼ်းလီ။ ႁဝ်းပဵၼ်ၼၢင်းယိင်း လႆႈၽူဝ်တီႈဢွၼ်ႁူဝ်ထူဝ်းတၢင်း တီႈလီသေလႄႈ မီးတီႈတိူင်ႇပၢင်ႇဢုပ်ႇဢူဝ်း ဢွၼ်ႁူဝ်ထူဝ်းတၢင်း ႁႂ်ႈၼႃႈႁိူၼ်းၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ ၵေႃႈပဵၼ်ပုၼ်ႈၽွၼ်းလီလူး။ မိူၼ်ၼင်ႇႁႅင်းၸႂ်ၵူၼ်းၸၢႆး တီႈၶႂ်ႈလႆႈတေႃႇ ၸိူဝ်းၸႃႉပဵၼ်မေးၼၢင်း ၸိူဝ်းၸႃႉပဵၼ်ၸူႉႁၵ်ႉ တီႈလီတေႃႇၵၼ် သင်မီးၼၢင်းၸၢႆး ဢမ်ႇၵူဝ်သင် ပဵၼ်ၼင်ႇၼႆလူး ပီႈၼွင်ႉႁဝ်းၶႃႈ။ ၵူၼ်းၸၢႆးၵႂႃႇပႃႈၼႃႈ တၢင်းလင်ၵေႃႈ ဢမ်ႇပဵၼ်ယုၵ်ႉယၢၵ်ႈယိူဝ်ႈယႃႈ ၵေႃႉတီႈပဵၼ်မေးၼၢင်း လူလွမ်လုမ်းလႃး မေႃႁွမ်သိမ်းငိုၼ်းၶမ်း ပီႈၸေးႁိူၼ်းယေးၵေႃႈ ဢမ်ႇႁူၵ်ႉႁူၵ်ႉႁၢမ်းႁၢမ်း ဢမ်ႇပဵၼ်ယုၵ်ႉယၢၵ်ႈယိူဝ်ႈယႃႈ ၵေႃႉၵႂႃႇတၢင်းၼႃႈၵေႃႈ ႁဵတ်းမႃးႁႃလႆႈ ဢမ်ႇမီးၽႂ်လႂ်ၸွမ်းၶႂ်ႈႁုပ်ႈသိမ်းဢဝ် ဢုၵ်ႉၸႃႇပိၵ်ႉၸေး တီႈႁဵတ်းမႃးႁႃလႆႈ ၼႆၶႃႈယဝ်ႉ။ ပၢၼ်ပဵၼ်ၵူၼ်းႁဝ်းၼေႃႈ ပေႃးထဝ်ႈသၢႆမၢဝ်း ထိုင်လႆႈလွမ်မုၼ်တူၼ်ၸႂ်ပၼ်ႁဝ်းၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ်ဢေႃႈ ၵႃႇရဝႃႉ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း သိုပ်ႇထွမ်ႇငိၼ်း သိုပ်ႇသျႄး တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PAN KAO ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးၵေႃႈ သျႄးပၼ်ၼမ်ၼမ် ၽိတ်ႈမွၵ်ႇလၢတ်ႈၵႂႃႇ ယူႇတၢင်းၼႆႉ ထွမ်ႇတၢင်းႁူင်းပွႆႇသဵင်ဢေႃႈ၊ ယူႇတၢင်းၼႆႉ ထွမ်ႇတၢင်းၾဵတ်ႉပုၵ်ႉဢေႃႈ၊ ယူႇတၢင်းၼႆႉ ထွမ်ႇတၢင်းယူႇထုပ်ႉၶႃႈဢေႃႈ။ ၼင်ႇႁိုဝ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ပီႈၸေးဢယေးယႂ်ႇ ၶွင်ၶိူဝ်းတႆးႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး ၵႂႃႇတူၵ်းယူႇဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ်ၵေႃႈယဝ်ႉ ဢဝ်ၽိင်ႈထုင်းႁဝ်း ၸပ်းၵႂႃႇၵူႈတီႈၵူႈတၢင်းၶႃႈ။ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်ၶိူဝ်းတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပၢၼ်ပဵၼ်ၵူၼ်း ဢၼ်ဝႃႈၼၼ်ႉ ၵူၼ်းႁဝ်း တေပဵၼ်ၵူၼ်းၼိုင်ႈၵေႃႉလႆႈ မၼ်းၵေႃႈတေလႆႈမီး ယႃႇၸီႇထၢတ်ႈတင်းသီႇ ႁႂ်ႈမၼ်းၸေႇၸုင်ႇလီလူးၼေႃႈ။ လွင်ႈလိၼ်ၼမ်ႉလူမ်းၾႆး မိူၼ်ၼင်ႇၵႂၢမ်းတႆးႁဝ်းၶႃႈ ပူႇႁဝ်းၼၢႆးႁဝ်း ၶုၵ်းၶူၼ်ႉဝူၼ်ႉဝႆႉ တႅမ်ႈဝႆႉ ပဵၼ်ၶေႃႈဢေႃးဝႃႇတ ပဵၼ်ၽွၼ်းလီၽွၼ်းၵျႃႉဝႆႉဝႃႈ သီႇၵေႃႉႁၢမ် သၢမ်ၵေႃႉတဵင်ႈ ၵေႃႉၼိုင်ႈယူႇၼိူဝ်ၶဵင်ႇႁဵတ်းၵႂၢမ်း ထႅင်ႈသွင်ၵေႃႉပႃးႁဝ်းၵႂႃႇ ၵူႈၸၢတ်ႈၵူႈပၢၼ်။ သီႇၵေႃႉႁၢမ်ၵေႃႈ ပွင်ႇဝႃႈ လိၼ်ၼမ်ႉလူမ်းၾႆး ၼႂ်းတူဝ်ႁဝ်း၊ လိၼ်ၵေႃႈပဵၼ်ၼိူဝ်ႉႁဝ်း၊ ၼမ်ႉၵေႃႈပဵၼ်လိူတ်ႈႁဝ်း၊ ၾႆးၵေႃႈ တၢင်းမႆႈၼႂ်းတူဝ်ႁဝ်း တီႈမၼ်းတေၽဝ်ဢဝ် တီႈႁဝ်းဢယႃႇၸႃႇ ဢမ်ႇဝႃႈၼမ်ႉ ဢမ်ႇဝႃႈဢေႃႇၸႃႇ ဢႃႇႁႃႇရ တၢင်းၵိၼ်တီႈၶဝ်ႈၵႂႃႇ မၼ်းတေၽဝ်မႃးလေႃႇလဵင်ႉ ၵႃႇယတူဝ်ႁဝ်းလႄႈ လူမ်းၵေႃႈ လူမ်းထူၺ်ႈၸႂ်ႁၢႆၸႂ်ၶွင်ႁဝ်း ၸႃႉၸိူဝ်းၼႆႉ တင်းသီႇမဵဝ်း ပေႃးမၼ်းၽဵင်ႇပဵင်းၵၼ်ယဝ်ႉ လုၵ်ႈၵေႃႈပဵၼ်ၼိူဝ်ႉမႆႈ ၽူဝ်ၵေႃႈပဵၼ်ၼိူဝ်ႉမႆႈ ၼၼ်ႉၵွပ်ႈပိူဝ်ႈဝႃႈ ယႃႇၸီႇထၢတ်ႈၾႆးမၼ်းႁႅင်းၼႃႇ ယဝ်ႉၵေႃႈ ၼမ်ႉမၼ်းဢေႇ မၼ်းၵေႃႈႁဵတ်းႁႂ်ႈႁဝ်းဢမ်ႇယူႇလီ ၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် ယႃႇၸီႇထၢတ်ႈတင်းသီႇ မၼ်းၽဵင်ႇပဵင်းၵၼ် မိူဝ်ႈလႂ်မႃးၼႆၵေႃႈ တၢင်းတုၵ်ႉၶ မၼ်းၵေႃႈတေၸွမ်းမႃးယဝ်ႉလူး။ ၽူဝ်ဢမ်ႇယူႇလီ မေးၵေႃႈတေလႆႈလူလုမ်းလႃး လုမ်းလႃးလုၵ်ႈလၢင်း လုၵ်ႈလၢၼ် လုၵ်ႈလၢၼ်ဢမ်ႇယူႇလီၵေႃႈ တေလႆႈလုမ်းလႃးတေႃႇၵၼ်၊ မေးဢမ်ႇယူႇလီၵေႃႈ တေလႆႈလုမ်းလႃးတေႃႇၵၼ်ၼၼ်ႉလူး။ ၵၢပ်ႈပၢၼ်မိူဝ်ႈပူႇႁဝ်းၼၢႆးႁဝ်း ႁူင်းယႃသေႇယုင်ႇ ပိူၼ်ႈဢမ်ႇၸႂ်ႈမီးလူး ပီႈၼွင်ႉႁဝ်းၶႃႈ၊ ပိူၼ်ႈၵေႃႈတေလႆႈပိုင်ႈဢိင်ဢဝ် ၽူႈမီးတၢင်းၶႅၼ်ႇလူင်ႉလႅၼ်ႇ လွင်ႈၼမ်ႉသႃႇ လွင်ႈယႃႈယႃတႅင်ႈ ယႃႈယႃၽွင် တေမႃးၼွၵ်ႈႁႂ်ႈပၼ်ၵိၼ်လူး။ မၼ်းပဵၼ်ၼင်ႇၼႆၶႃႈ။ သီႇၵေႃႉႁၢမ် သၢမ်ၵေႃႉတဵင်ႈ မၼ်းပဵၼ်ဢၼိၵ်ႉၸ တုၵ်ႉၶ ဢၼတ်ႉတႃႇ ပီႈၼွင်ႉႁဝ်းၶႃႈ။ ၼႂ်းၵမ်ႇၽႃႇၼႆႉ ဢမ်ႇမီးၽႂ်လႂ်လိူဝ်လႆႈ ၵေႃႉတီႈသၢမ်ၵေႃႉၼႆႉ သီႇၵေႃႉႁၢမ် သၢမ်ၵေႃႉတဵင်ႈၼႆႉ ပိူၼ်ႈတဵင်ႈဝႆႉပၼ်ႁဝ်းၼႆႉၼေႃႈ။ ၵေႃႉၼိုင်ႈယူႇၼိူဝ်ၶဵင်ႇႁဵတ်းၵႂၢမ်း ၸႂ်ၵူၼ်းၶႃႈ မၼေႃးၵၢမ်ႇ၊ ၵေႃႉတီႈမီးၸႂ်လမ် ၸႂ်ပိတ်း ၸႂ်ပွတ်း တႃႇတေႁႃတၢင်းၶျၢမ်းသႃႇ မီးလႆႈလႃးလႃး ပီႈၼွင်ႉႁဝ်းၶႃႈ။ ႁၼ်ၵူၼ်းမၢၵ်ႈမီးၵေႃႈ သေႇၼေႇတေႇယႃႉ တေႃႇၵဝ်းတေႃႇပိူၼ်ႈ ၶွႆပိူၼ်ႈ၊ ႁၼ်ပိူၼ်ႈတုၵ်ႉၶယၢပ်ႇၵိၼ်းၵေႃႈ ထၢင်ႇလဵၵ်ႉထိူမ်လူင် တေပေႉၵိၼ်တေႃႇပိူၼ်ႈ ၼၼ်ႉလူး ပီႈၼွင်ႉႁဝ်းၶႃႈ။ ၸႂ်ၵူၼ်း ပေႃးၸိူင်ႉၼင်ႇၼၼ် မၼေႃးၵၢမ်ႇ တီႈႁဝ်းၶႃႈႁပ်ႉၶၢမ်ႇဝႃႈ လိူၼ်မႂ်ႇၼေႃႈ တႃႇလီၵႂႃႇၵၢၼ်ၵႂႃႇၵျွင်းၼေႃႈ၊ လိူၼ်မူၼ်းၼေႃႈ တႃႇလီၶတ်းၸႂ်သုၵ်ႈသီ ၵႃႇယ ဝၸီႇ မၼေႃးၵၢမ်ႇ ႁႂ်ႈမူတ်းႁႂ်ႈသႂ်ၼေႃႈ၊ လိူၼ်လွင်ႈၼေႃႈ တေပဵၼ်ထိုင်လိူၼ်လပ်းယဝ်ႉ တေသုၵ်ႈသီ ၵႃႇယ ဝၸီႇ မၼေႃးၵၢမ်ႇ ႁႂ်ႈမူတ်းႁႂ်ႈသႂ်၊ ၸႂ်ၼင်ႇႁိုဝ်တေၸႅတ်ႈၸၢင်ႇ တၢင်းလႅင်းပၢင်ႇထွင်ႇပၼ် မၼေႃးၵၢမ်ႇႁဝ်းယဝ်ႉ၊ တၢင်းဝူၼ်ႉၼင်ႇႁိုဝ်တေလီ တၢင်းႁဵတ်းၼင်ႇႁိုဝ်တေလီ တၢင်းလၢတ်ႈၼင်ႇႁိုဝ်တေလီ တၢင်းၶီႇၼင်ႇႁိုဝ်တေယၢၼ် တၢင်းၽၢၼ်ၼင်ႇႁိုဝ်တေၸဵဝ်းၽၢတ်ႇ ၼမ်ႉယၢတ်ႇၽွၼ်းလီ တေလႆႈမႃးၸွႆႈ ၶွႆႈႁႂ်ႈႁဝ်းၶႃႈၼၼ်ႉ လႆႈႁူပ်ႉထူပ်းထိုၵ်ႇၺႃး ၵိၼ်လိူင်ႇလူလိူင်ႇၵႂႃႇ ဝၼ်းတႃႇမိူဝ်းၼႃႈ ၵၢမ်ႇၸတႃႇဝႃႇသၼႃႇ ႁႂ်ႈလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ဢုၵ်ႉၸႃႇပိၵ်ႉၸေး ငိုၼ်းၶမ်းပၢၼ်ပဵၼ်ၵူၼ်း ၼၼ်ႉယဝ်ႉလူး။ ပီႈၼွင်ႉႁဝ်းၶႃႈ ၽႂ်လႂ်လုမ်းလႃး မၵ်ႉႁူဝ်ၸႂ်တူဝ်ၸဝ်ႈၵဝ်ႇလီၵေႃႈ ယူႇၼႂ်းၵႄႈၵၢင်လႂ်ၵေႃႈယဝ်ႉၶႃႈ မီးတၢင်းႁတ်းႁၢၼ်ယူႇတႃႇသေႇ။ ဢူဝ်ႈ ဢၼ်ၼႆႉမၼ်းလၢတ်ႈမႃးလီလူးၼႆ ႁဝ်းၵေႃႈလီၵႂႃႇ။ ဢူဝ်ႈ ဢၼ်ၼႆႉမၼ်းလၢတ်ႈမႃးႁၢႆႉလူးၼႆ ၵေႃႈဢမ်ႇလူဝ်ႇတွပ်ႇတၢင်းႁၢႆႉတေႃႇမၼ်း ၼၼ်ႉလူး။ ၵေႃႉတီႈမီးၸႂ်တီႈလီ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵူၼ်းၼႂ်းၵမ်ႇၽႃႇလေႃးၵ တေႁႂ်ႈမႃးမိူၼ်ၵၼ်ၵူႈၵေႃႉ ဢမ်ႇမီး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ သွင်ၵေႃႉၼႆႉလူး ပႃးၵႂႃႇ ၼၼ်ႉၵေႃႈ ပိူၼ်ႈႁွင်ႉဝႃႈ ၵုသူဝ်ႇလႄႈ ဢၵုသူဝ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽူႈလႂ်မီးၵုသူဝ်ႇ ၽွၼ်းလီယႂ်ႇၼမ် တၢင်းၵျၢင်ႉလီၵမ်လီ မၵ်းမၼ်ႈမၼ်ႈၵိုမ်းလႆႈ ၵေႃႉၼၼ်ႉၵေႃႈ တေၶျၢမ်းသႃႇ ၶျၢမ်းသႃႇ တင်းတူဝ် တင်းၸႂ် တင်းပၢႆးဝူၼ်ႉ တင်းပဵၼ်ယူႇၼႂ်းပၢၼ်ၵူၼ်း ဢမ်ႇလႆႈတုၵ်ႉၶယၢပ်ႇၵိၼ်းၶႃႈ တင်းတူဝ် တင်းၸႂ် တင်းပၢႆးဝူၼ်ႉ။ ၼၼ်ႉၵွပ်ႈပိူဝ်ႈဝႃႈ ၵုသူဝ်ႇၽွၼ်းလီ ပႃႇရမီႇ ႁဵတ်းႁၢင်ႈသၢင်ႈပွင်မႃး လၢႆၸၢတ်ႈလၢႆပၢၼ်။ ၵေႃႉလႂ်ဢမ်ႇႁူႉၸၵ်း ၵဵဝ်ႇလူၺ်ႈလွင်ႈၵုသူဝ်ႇၼႆၵေႃႈ ဢမ်ႇႁူႉၸၵ်းငိူင်ႉဝႄႈ တီႈပဵၼ်ဢပျတ်ႈ တီႈပဵၼ်ဢၵုသူဝ်ႇ။ ဢလူဝ်ႇပၢၼ်ပဵၼ်ၵူၼ်း လူဝ်ႇလႆႈထၢမ်ႁႃ ပီႈၼွင်ႉႁဝ်းၶႃႈ ပိူၼ်ႈၶႂ်ႈမီးသႅင်မီးၶမ်း မီးငိုၼ်းမီးၶဝ်ႈ ၶႂ်ႈပဵၼ်မုၼ်ၸဝ်ႈမုၼ်သၢင်ႇ ၶႂ်ႈပဵၼ် ႁူပ်ႉထူပ်းတၢင်းလႅင်းပၢင်ႇ ပၢၼ်ပဵၼ်ၵူၼ်း လူဝ်ႇလႆႈထၢမ်ႁႃဝႃႈ ပေႃးၸိူင်ႉၼင်ႇဝႃႈ ဢမ်ႇႁူႉလွင်ႈၵုသူဝ်ႇသေလႄႈ ၶတ်းၸႂ်တႃႇတေတေၵႂႃႇႁဵတ်းလွင်ႈဢၵုသူဝ်ႇ ဢပျတ်ႈယူႇတႃႇသေႇ ၼၼ်ႉယဝ်ႉၼေႃႈ။ ၵုသူဝ်ႇလႄႈဢၵုသူဝ်ႇ ၸႂ်ႉလႆႈၸၢမ်းလႆႈ ႁပ်ႉၶၢမ်ႇလႆႈ ၵူႈၸၢတ်ႈၵူႈပၢၼ် ဢမ်ႇဝႃႈပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ။ ဢၼ်ၼႆႉပဵၼ်ၵႂၢမ်းပူႇႁဝ်းၼၢႆးႁဝ်းၶႃႈၼေႃႈ။ ၵူမ်ႈၵွမ်းၼွမ်းဝႆႈၶႃႈ ပိုၼ်ၽႄႈပျႃးၼႄပၼ်ၵၼ်ၶႃႈ ပဵၼ်ၶေႃႈဢေႃးဝႃႇတ ပဵၼ်ၽွၼ်းလီၽွၼ်းၵျႃႉ ၽၢၵ်ႇတွၼ်ႈထိုင်ပီႈၼွင်ႉတႆးႁဝ်း ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ၵၼ်တေႃႇတေႃႇ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၶူးယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃးႁဝ်းၶႃႈ ၵူႈတီႈၵူႈတၢင်းၶႃႈၼေႃႈ။ ပေႃးႁဝ်းၶႃႈမီးၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇယဝ်ႉ သိမ်းသိူင်ႇဝႆႉၼႂ်းတိုၵ်း ဢမ်ႇလိူၵ်ႈတႃႇတေတေဢဝ်မႃး ပိုၼ်ၽႄႈပျႃးၼႄပၼ်ၵၼ်။ မိူၼ်ၼင်ႇႁဝ်းမီးယႃႈယႃလီ ယႃတႅင်းယႃၽွင်ၵေႃႈယဝ်ႉ ပေႃးႁဝ်းသိမ်းသိူင်ႇဝႆႉလၢႆလၢႆ ဢမ်ႇလႆႈဢဝ်မႃးၸႂ်ႉ ဢမ်ႇလႆႈဢဝ်မႃးၵိၼ် ၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ မိူဝ်းၼႃႈလူႉႁၢႆတၢႆၵႂႃႇ ပႅတ်ႈပဵၼ်တဝ်ႈပဵၼ်ထၢၼ်ႇၵႂႃႇ လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆးၵေႃႈ ဝိၼ်ႇၵွင်ႈလင်ပႅတ်ႈ ၸိူဝ်ႉၶိူဝ်းတႆးသေလႄႈ ႁဵတ်းၵႂႃႇႁဵတ်းမႃးၵေႃႈၼႆႉ ၶိူဝ်းတႆးမီးႁၢင်ႈလီႁေမဵဝ်းဢႃႈ ၵေႃႈဢမ်ႇၶႂ်ႈပဵၼ်ပီႈၼွင်ႉတႆးထႅင်ႈဢႃႈ။ ၼၼ်ႉလူး ပီႈၼွင်ႉႁဝ်းၶႃႈ ယဝ်ႉၵေႃႈ ၵႂႃႇၵႂၢင်ႇမဝ်းယူႇ တၢင်းၶိုတ်းၵၢပ်ႈၶိုတ်းပၢၼ် ႁဵတ်းၵႂႃႇႁဵတ်းမႃး လုၵ်ႈလၢၼ်ပီႈၼွင်ႉတႆး ၵႂႃႇဢမ်ႇလႆႈယဝ်ႉၵေႃႈ ၶိုၼ်းမႃးတူၵ်းယၢပ်ႇတူၵ်းၵိၼ်း တင်းယိင်းလႄႈၸၢႆး ပဵၼ်ဢၼ်တႅၵ်ႇယၢႆႈယုင်ႈယၢႆႈ လႆႈပဵၼ်ႁၢင်ႉပဵၼ်မၢႆႈၵၼ် ဢမ်ႇၶႂ်ႈႁႂ်ႈပဵၼ်ဢေႃႈ။ ပီႈၼွင်ႉႁဝ်းၶႃႈ ပေႃးၸိူင်ႉၼင်ႇၼၼ် ၶွင်လီၶွင်မျၢတ်ႈ တၢင်းၵျၢင်ႉလီၵမ်လီၶိူဝ်းတႆး မီးတင်းၼမ် ပီႈၼွင်ႉႁဝ်းၶႃႈ ပေႃးၸိူင်ႉၼင်ႇၼၼ် ယွၼ်းဢဝ်ပိုၼ်ၽႄႈပျႃးၼႄပၼ်ၵၼ်သေလႄႈ ဢၼ်လႂ်ႁဝ်းတၢၼ်ႇလီလႄႈ ဢဝ်မႃးၶိုင်ပွင်မူၼ်ႉမႄး ၼႂ်းပိတ်ႉၸုပၼ်ႇၵၢပ်ႈပၢၼ်မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈၼေႃႈ ႁဝ်းၵေႃႈၸွႆႈၵၼ်ၶိုင်ပွင်မူၼ်ႉမႄး ၼင်ႇႁိုဝ်တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈၶိူဝ်းတႆး တေယူႇၼႂ်းၵမ်ႇၽႃႇလေႃးၵ ၸူဝ်ႈၵေႃႈယၢဝ်း ၶဝ်ၵေႃႈႁိုင် ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ ဢွၼ်တၢင်းသုတ်းၵေႃႈ ၸူမ်းသိူဝ်းၸွမ်းဢေႃႈ ၸိူဝ်ႉၸၢတ်ႈလႆႈတေႃႇငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး လႆႈသိုဝ်ႉသႅင်သိုဝ်ႉၶမ်း သိုဝ်ႉတီႈလိၼ်တီႈႁိူၼ်းတီႈယေး သိုဝ်ႉလူတ်ႉလႃးၵႃးၶီႇၵၼ် ၼႂ်းဝၼ်းမိူဝ်ႈၼႆႉ ပၢႆဢမ်ႇပေႃးလႆႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် သူးတွင်းတိူင်း ၼင်ႇႁိုဝ်ငိုၼ်းၶမ်း ဢုၵ်ႉၸႃႇပိတ်ႉၸေး လူတ်ႉလႃးၵႃးၶီႇ ပဵၼ်ငိုၼ်းပဵၼ်ၶမ်း တေယူႇၸွမ်းႁဝ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်လႄႈ သူးတွင်းတိူင်း ၼင်ႇႁိုဝ်တေႁွမ်သိမ်းငိုၼ်းၶမ်းပိတ်ႉၸေး ၼမ်လိူင်ႇလႆႈ မွင်ၵေႃႉၵေႃႈ လႆႈတႆႈသူးတွင်းတိူင်း တေၸႃႉဢဝ်ငိုၼ်း ၽၢၵ်ႇဝႆႉၼႂ်းပၢၼ်ငိုၼ်းဝၼ်းမိူဝ်ႈၼႆႉ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်းၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ပဵၼ်လိူၼ် 9 လွင်ႈ 7 ၶမ်ႈ ပဵၼ်ဝၼ်းၽိတ်ႉ ပဵၼ်ဝၼ်းႁူဝ်ၶဝ်ႈ ဢလူဝ်ႇလူဝ်ႇလူဝ်ႇ ၶႅမ်ႉလီၼႃႇ။ ၸိူဝ်ႉၸၢတ်ႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းႁဝ်းၶႃႈ။ ဝၼ်းမိူဝ်ႈၼႆႉ ၵူဝ်းၵႂၢႆးၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူးၼႃႈၽြႃးပဵၼ်ၸဝ်ႈ လႆႈလီၶႃႈ တင်းမိူင်းတႆးလႄႈမိူင်းထႆးဢေႃႈ။ မိူဝ်ႈၼႆႉပဵၼ်တၼင်းလႃႇ ဝၼ်းၸၼ် ထီႉ 26 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 9 လွင်ႈ 7 ၶမ်ႈ ပဵၼ်ဝၼ်းၽိတ်ႉ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်းၶႃႈ မိူဝ်ႈၼႆႉ။ ပေႃးပဵၼ်လိူၼ် 9 ဢမ်ႇဝႃႈၵဝ်ႈမႂ်ႇၵဝ်ႈလွင်ႈ ပွင်ႇဝႃႈပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်းၵျႃႇသပတေး ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းလႅၵ်ႈၵေႃႇတင်ႈ ပုၵ်ႈတင်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းၵျႃႇသပတေးလႄႈ ၸၼေႇ ၽတ်းလႄႈသဝ် သဝ်လႄႈၽတ်း ၶိူဝ်းတႆးႁဝ်း လႄႇၵၼ်ငိူင်ႉဝႄႈ သွင်လုၵ်ႈဝၼ်းၼႆႉ။ ပေႃးပဵၼ်လိူၼ် 9 လိူၼ် 9 ပဵၼ်လိူၼ်ၵိၵ်ႈဢေႃႈ။ ပေႃးတေလပ်းၵေႃႈ တေလႆႈလပ်းၵူပ်ႉၶႃႈ၊ တေလႆႈလပ်း 14 ၶမ်ႈ။ လိူၼ် 9 ၼႂ်းဝႃႇပီၼႆႉ တေၵႂႃႇလပ်း ႁူပ်ႉထူပ်းထိုၵ်ႇၺႃး တၼင်းလႃႇ ဝၼ်းၸၼ် ထီႉ 2 ၼႂ်းလိူၼ်ႁူၺ်ႈထီႉ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 9 လွင်ႈ 14 ၶမ်ႈ လိူၼ်လပ်း ၸိူဝ်ႉၶိူဝ်းတႆးႁဝ်းၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈလႄႇၵၼ်ႁဵတ်းႁႅၵ်ႈၶႃႈ။ တေၼႃႈႁိူၼ်းတႃယေးဝႃႈ သိုဝ်ႉၶၢႆပိတ်ႉၸေး ၵႃႈၶၼ်တၢၼ်ႇၽူဝ်းယႂ်ႇလူင်ဝႃႈ ၵေႃႇတင်ႈပုၵ်ႈတင်ႈ ပုၵ်ႈႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇဝႃႈ သိုဝ်ႉလူတ်ႉလႃးၵႃးၶီႇဝႃႈ တေၸႃႉဝၢၼ်ႇၵႃႈသွမ်းၼႃး ၵဵဝ်ႇၸႃႉၽုၺ်ႇပၢင်လိၵ်ႈပၢင်တြႃး ႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈ လိူၼ်လပ်းၶိူဝ်းတႆးႁဝ်း ပိူၼ်ႈလႄႇၵၼ်ႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းလႃးလႃး။ ၵူၺ်းၼႃႇဝႃႈ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၼၼ်ႉၵေႃႈ သၢႆၶူၼ်ႁူဝ်ပႅတ်ႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း ၵမ်ႈၼမ်ၼမ် ပိူၼ်ႈၵေႃႈလႄႇၵၼ်ၵႂႃႇၽိတ်ႈပၢင်း ပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မႃးပုၵ်ႈၸေႃႇၵူဝ်းၵႂၢႆႇတႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ်ၶႃႈ။ ၸိူဝ်းၸႃႉယူႇလီၼႄႇ ၸိူဝ်းၸႃႉမီးတၢင်းၶီတၢင်းတူဝ်တၢင်းၸႂ်တၢင်းပၢႆးဝူၼ်ႉၼႄႇ ၸိူဝ်းၸႃႉၶုၵ်းၶူၼ်ႉဝူၼ်ႉလႆႈ လွင်ႈတၢင်းတႃႇတေယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၼင်ႇႁိုဝ်တေၶိုၼ်ႈယႂ်ႇတူဝ်းတွၼ်းၼႄႇ မွင်ၵေႃႉၵေႃႈ ၸိူဝ်းၸႃႉယူႇၼႂ်းပုၼ်ႈၽွၼ်း ပဵၼ်ပီမႃႉၶၢမ်ႇဝၼ်းမႃႉၶၢမ်ႇ ၽူႈမီးၼမ်ႉၵၢမ်ႇဢူၼ်ႈပိူဝ်ႉၼႄႇ ႁဵတ်းဢီႈသင်ၵေႃႈ ႁိူဝ်ႉတူဝ်မဝ်ႇၸႃႉ ႁိူဝ်ႉပႃးၼႂ်းမၢၵ်ႇႁူဝ်ၸႂ်ထႅင်ႈ မႆႈတၢင်းၼွၵ်ႈမဝ်ႇၵႃး မႆႈပႃးၼႂ်းမၢၵ်ႇႁူဝ်ၸႂ်ထႅင်ႈ တၢင်းတုၵ်ႉၶယၢပ်ႇၵိၼ်းၼၼ်ႉၼႃႇ ႁူဝ်ၵေႃႈဢမ်ႇႁိူတ်ႇ ႁၢင်ၵေႃႈဢမ်ႇႁႅင်ႈ လုၵ်ႈလၢင်းလုၵ်ႈလၢၼ်ၵေႃႈ ဢဝ်မႃးထႅင်ႈပၼ်ယူႇတႃႇသေႇ။ တႄႉႁင်ၵေႃႈ ပဵၼ်ဢၼ်လူင်းဢလၢင်းၵႂႃႇယဝ်ႉ ပဵၼ်ဢၼ်လူႉဢၼ်သုမ်းယူႇတႃႇသေႇ။ ၶိူဝ်းတႆးႁဝ်း ထိုင်ၼပ်ႉယမ်လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်လူး။ ပေႃးထိုင်လိူၼ်လပ်းမႃး ပိူၼ်ႈထိုင်လႄႇၵၼ်လွႆးပႅတ်ႈ။ ၼင်ႇႁိုဝ်တၢင်းတေဢမ်ႇလီ ၵူႈသမ်ႇၵူႈလွင်ႈ ဝူတ်ႈၵၢမ်ႇ တီႈယၢမ်ႈၽိတ်းပိူင်ႈ ႁိူင်းၵိူင်းမိူၵ်ႈလိူင်ႇတေႃႇၵၼ် ဢမ်ႇဝႃႈၸၢတ်ႈလႂ်ပၢၼ်လႂ် ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ဢပျတ်ႈတင်းသၢမ်ယိူင်ႈသၢမ်ပိူင် ၸႃႉၸိူဝ်းၼႆႉ ပဵၼ်တူဝ်သၢၼ်ၶတ်းႁႄႉၵင်ႈ ဢမ်ႇႁႂ်ႈႁဝ်းၶႃႈ လႆႈလီလႆႈမျၢတ်ႈ လႆႈၶိုၼ်ႈယႂ်ႇမၢၵ်ႈမီး တူဝ်တွၼ်းသေလႄႈ ပုၼ်ႈၽွၼ်းၼႂ်းၵႄႈၵၢင်သၢႆမႁႃႇမႅတ်ႉတႃႇ ႁဝ်းၶႃႈထိုင်လႆႈယွၼ်းမႅတ်ႉတႃႇ ဢဝ်လႅမ်ႈမႅတ်ႉတႃႇပႃႇရမီႇ ဝႆႉၽၢႆႇသၢႆမိုဝ်းႁဝ်း လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းႁဝ်း မႅတ်ႉတႃႇ ယွၼ်းတၢင်းမႅတ်ႉတႃႇတေႃႇၵၼ်ဝႃႈ တၢင်းတီႈလႆႈၽိတ်းပိူင်ႈႁိူင်းၵိူင်းတေႃႇၵၼ်ၼၼ်ႉ ႁဝ်းၶႃႈဢမ်ႇလႆႈၶတ်းၸႂ် ႁဝ်းၶႃႈဢမ်ႇၸေႇတၼႃႇ တႃႇတီႈတေလႆႈၽိတ်းပိူင်ႈႁိူင်းၵိူင်းတေႃႇၵၼ်။ ယွၼ်းတၢင်းမႅတ်ႉတႃႇဝႃႈ ပၢၼ်ပဵၼ်ၵူၼ်းႁဝ်းၶႃႈ ႁႂ်ႈႁဝ်းၶႃႈလႆႈယူႇလီမၢၵ်ႈမီး ၵႃႇယၵေႃႈႁႂ်ႈယူႇလီ တၢင်းၶီၼၼ်ႉၵေႃႈႁႂ်ႈယၢၼ် တၢင်းၽၢၼ်ၼၼ်ႉၵေႃႈႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီ တီႈႁဝ်းၶႃႈပၢတ်ႈထၼႃႇ သူးတွင်းတိူင်ႇ ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ ယိူၼ်ႉၼိူဝ်ႉယိူၼ်ႉပႃ ၸွႆႈထႅမ်တေႃႇ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ၼႂ်းမိူင်းၶူင်းၵၢင် ၵမ်ႇၽႃႇလေႃးၵ ႁႂ်ႈႁဝ်းၶႃႈ လႆႈလီလႆႈၵျႃႉ လႆႈၵိၼ်လႆႈၼုင်ႈ လႆႈဝႆလႆႈၵႂႃႇလႆႈပႆ ပၢၼ်ၵူၼ်း ႁႂ်ႈလႆႈၵိၼ်သဵင်ႈ လူမ်ႈသဵင်ႈ ၼုင်ႈသဵင်ႈ။ ႁဝ်းယွၼ်းတၢင်းမႅတ်ႉတႃႇတေႃႇပိူၼ်ႈ ထိုင်လႆႈဢဝ်လႅမ်ႈမႅတ်ႉတႃႇပႃႇရမီႇ ဝႆႉၽၢႆႇသၢႆမိုဝ်းႁဝ်း လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း။ မိူဝ်ႈၼင်ႇႁဝ်းၼင်ႈတၢင်ႇၼင်ႈၼႆလူး တၢင်ႇၼင်ႈမၼ်းပွတ်း ႁဝ်းမႃးထႅင်ႈၵေႃႉလဵဝ် ပိူၼ်ႈၼင်ႈၵၼ်ဝႆႉယူႇပဵၼ် သီႇၵေႃႉ တၢင်ႇၼင်ႈမၼ်းလႆႈႁႃႈၵေႃႉ ႁဝ်းၵေႃႈယွၼ်းဝႃႈ သုတ်ႉပၼ်ဢိတ်းၼိုင်ႈလူး ႁဝ်းတေၼင်ႈၸွမ်းၵေႃႉၼိုင်ႈ ၵူၺ်းၼႃႇဝႃႈ ပေႃးပိူၼ်ႈၼင်ႈယူႇ ႁဝ်းမႃးပိတ်ႉပိူၼ်ႈလူင်း တၢင်ႇၼင်ႈၵမ်းလဵဝ် ပိူၼ်ႈၵေႃႈဢမ်ႇၵေႇၼပ်ႉႁၢၼ်ႉၸႂ်။ လွင်ႈၽီလႄႈၵူၼ်း ၵူၼ်းလႄႈၽီ ၽူႈႁဵတ်းဝူတ်ႈႁဵတ်းၵၢမ်ႇၵေႃႈ ႁဵတ်းဝူတ်ႈႁဵတ်းၵၢမ်ႇ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်းၵေႃႈယဝ်ႉ ယွၼ်းတၢင်းမႅတ်ႉတႃႇ ဢေးလူတေႃႇၵၼ် သူပ်းမေႃဢႃႇၼႃႇ မေႃယုမ်ႉတေႃႇၵၼ်ယဝ်ႉ မၼ်းတေဢမ်ႇလႆႈၶၢမ်ႇဝူတ်ႈၶၢမ်ႇၵၢမ်ႇ တၢင်းတီႈဢမ်ႇလီတေႃႇၵၼ်။ ႁဝ်းယွၼ်းတၢင်းမႅတ်ႉတႃႇ ဢေးလူတေႃႇၽူႈႁဵတ်းဝူတ်ႈႁဵတ်းၵၢမ်ႇၵေႃႈ ႁဵတ်းဝူတ်ႈႁဵတ်းၵၢမ်ႇ ႁႂ်ႈပိူၼ်ႈသုတ်ႉၶၢႆႉပၼ်ႁဝ်း ႁႂ်ႈႁဝ်းၶႃႈလႆႈၸေႉၸိမ်ႇၸႂ်ႉၸၢမ်ႇ ၵၢမ်ႇၸတႃႇဝႃႇသၼႃႇႁဝ်း ႁႂ်ႈႁိူဝ်ႈႁိူင်းပိုင်ႈသႂ်ၵႂႃႇၼႃႈ ၼၼ်ႉၶႃႈယဝ်ႉၼေႃႈ။ ပေႃးၸိူင်ႉၼင်ႇၼၼ် ယႃႇပေလႆႈၵၢတ်ႈလႆႈၵျႃႉၶႃႈၼႃႈ ပီႈၼွင်ႉႁဝ်းၶႃႈ။ ၼႂ်းဝၼ်းလိူၼ်ၵဝ်ႈလပ်း တၼင်းလႃႇ ဝၼ်းၸၼ်ထီႉ 2 ၼႆႉ ႁႂ်ႈလႆႈတႆႈပႅတ်ႈၵၼ် ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇသေလႄႈ ပေႃးဢင်ႇၵႃႇဝၼ်းၵၢၼ်းထီႉ 3 လိူၼ် 10 မႂ်ႇ ၶိုၼ်း 1 ၶမ်ႈၼၼ်ႉၵေႃႈ ၶိုၼ်းတႆႈဢဝ်ၶိုၼ်း ၽူဝ်လႄႈမေး မေးလႄႈၽူဝ် ပွႆႇမႄႈလုၵ်ႈ ပွင်လေႃးၵၼ်ၼေႃႈ။ ၵူၺ်းၼႃႇဝႃႈ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ သူးတွင်းတိူင်ႇ ၵၢမ်ႇၸတႃႇဝႃႇသၼႃႇႁဝ်း ၼင်ႇႁိုဝ်တေႁိူဝ်ႈႁိူင်းပိုင်ႈသႂ်လႄႈ ၵုင်ႇၵူၼ်းမုၼ်ငဝ်း ၵႃႇထႃႇတူဝ်တႅမ်ႈ ၵႃႇထႃႇတူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ ၵျုၵ်ႉမုၼ်းပဝ်ႇၵႃႇထႃႇ သွင်ႇၸႂ်ၶိုင်ပွင်ပၼ်ယဝ်ႉ ၼင်ႇႁိုဝ်တေထွင်ႇပိူင်ပၼ် ၵၢမ်ႇၸတႃႇဝႃႇသၼႃႇ ၽူႈလႆႈတႅမ်ႈ ၼႃႇမၸိုဝ်ႈသဵင် သႂ်ႇတီႈလႅမ်တဵၼ်းသေလႄႈ ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၼင်ႇႁိုဝ်ပိူၼ်ႈတေမႅတ်ႉတႃႇဢေးလူ ပိုတ်ႇၽုၺ်ႇၵၢၵ်ႇသေႃး သဵၼ်ႈတၢင်း ၽၵ်းတူတႃႇႁဝ်း တေႁူပ်ႉထူပ်းထိုၵ်ႇၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးသေလႄႈ တင်းၽူဝ်တင်းမေး ၼင်ႇႁိုဝ်တေလႆႈၸႂ်ႉၸၢမ်ႇ ႁပ်ႉၶၢမ်ႇဢဝ်ငိုၼ်းၶမ်း တီႈမၼ်းလိူင်ႇၵႂႃႇၼႃႈ သူးတွင်းတိူင်ႇလႆႈၶႃႈ။ ဝၼ်းသွၵ်ႉၵျႃး ဝၼ်းသုၵ်းထီႉ 30 လိူၼ် 9 လွင်ႈ 11 ၶမ်ႈ ပိၼ်ႇလွင်ႈႁၢႆႉ ပဵၼ်လွင်ႈလီ ႁႂ်ႈလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး လႆႈပိၼ်ႇလၢႆႈတၢင်းပဵၼ်ယူႇၶွင်ၵူၼ်း ႁႂ်ႈလီသေဢွၼ်တၢင်းသေၵဝ်ႇၼေႃႈ။ တုၵ်ႉၶၵေႃႈ ႁႂ်ႈပူၼ်ႉတၢင်းတုၵ်ႉၶ လႆႈလီယဝ်ႉၵေႃႈ ႁႂ်ႈလီထႅင်ႈ ပီႈၼွင်ႉႁဝ်းၶႃႈၼေႃႈ။ လႆႈတုၵ်ႉတီႈတုၵ်ႉၶၵေႃႈ ႁႂ်ႈၶၢႆႉႁႃတီႈလီ လႆႈႁူပ်ႉထူပ်းၺႃးတီႈလီၵေႃႈ ႁႂ်ႈလႆႈၶၢႆႉႁႃတီႈမျၢတ်ႈ လႆႈမျၢတ်ႈလႆႈမၢၼ် ၼႃႈၵၢၼ်လႄႈၼႃႈႁိူၼ်းၵေႃႈ ႁႂ်ႈၶိုၼ်ႈယႂ်ႇ မၼ်ႈၵိုမ်းၵၼ်ၵႂႃႇၼႃႈ။ ၽႆးၸပ်းတဵၼ်းတႆႈ သွၵ်ႉၵျႃး ဝၼ်းသုၵ်းထီႉ 30 ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ တၢင်းတီႈဢမ်ႇလီၼၼ်ႉတႄႉ တူၵ်းသႂ်ႇယူႇၸွမ်းသဵၼ်ႈတၢင်းသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင် လွင်ႈၼႆႉလီငိူင်ႉဝႄႈမိူဝ်ႈၼႆႉ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၽႆး ဢမ်ႇလီတႄႇၸႃႉၽဝ်ထၢၼ်ႇ ၽဝ်ႁႆႈၽဝ်ၼႃး ဢမ်ႇလီႁဵတ်းၶႃႈ။ ၽီၵိၼ်ၵႆႇ ဢမ်ႇလီတႄႇၸႃႉသိုဝ်ႉၵႆႇၶႆႇ ၵႆႇၶၼ် ၵႆႇတေႃႇမႃးလဵင်ႉ ၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၸႃႉၸိူဝ်းၼႆႉ လီငိူင်ႉဝႄႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ပေႃးမင်ႇၵလႃႇလီ မင်ႇၵလႃႇမျၢတ်ႈယဝ်ႉ တႄႇၸႃႉႁဵတ်းႁႅၵ်ႈ ဝၼ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ ပဵၼ်ဝၼ်းႁွင်ႉပိုၼ်း တႄႇၸႃႉၽုၵ်ႇသွမ်ႈ ၶူဝ်းႁႆႈၶူဝ်းသူၼ် လႆႈလီဢေႃႈ။ ၵွပ်ႈပိူဝ်ႈတၢင်းႁိူဝ်ႈႁိူင်းပိုင်ႈသႂ် ၽႃႉတီႈသႅင်ၶိတ်ႉ တူၵ်းသႂ်ႇၼင်ႇပၢတ်ႇႁူၵ်းႁူၵ်းပၼ်ႇၶိုၼ်ႈ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူႇၽေးၶဵၼ်ယႃႉတဝ်ႈၵဝ်ႉ တေႃႇတၢင်းတႄႇၸႃႉႁဵတ်းႁႅၵ်ႈၶွင်ႁဝ်း။ ၶိင်ႇၼႃႇလီႇၵွင်းမွင်း ယၢမ်းမျၢတ်ႈၶိတ်ႉ တူၵ်းသႂ်ႇၼင်ႇပၢတ်ႇသၢမ် ၸိုဝ်ႈမႁႃႇၸလေႃးယၢမ်း ယၢမ်းလိုပ်ႈလမ်းၵဵၼ်ႇ ၽေးၶဵၼ်ၽၢတ်ႇဝၢၼ်ႈယၢၼ်မိူင်း ယုၵ်ႉၶိတ်ႉ တူၵ်းသႂ်ႇၼင်ႇပၢတ်ႇႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇတႃႇၶၢႆႉ ၶပ်ႉၶူဝ်ၵုၼ်ႇၶၢႆႉ တီႈယူႇတီႈၵိၼ် လႆႈလီဢေႃႈ။ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ႁွင်ႉၶႂၼ်ၶႂၼ်ၵေႃႈမႃး ၼႂ်းဝၼ်းမိူဝ်ႈၼႆႉ ပေႃႈလွင်ႈၽုၵ်ႇသွမ်ႈ တေဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသလေႃးၵ ပူႇႁူဝ်ၶၢဝ် မိူဝ်ႈၼႆႉလႆႈလီၶႃႈ။ တီႈၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ။ မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈဢေႃႈ။ တေႃႇငိုၼ်းၶမ်းပီႈၸေး ၽၢၵ်ႇဝႆႉၼႂ်းပၢၼ်ငိုၼ်း သိုဝ်ႉသႅင်သိုဝ်ႉၶမ်းမႃး သိုဝ်ႉၶမ်း မၢင်ၵေႃႉၵေႃႈသိုဝ်ႉၶမ်းတႅင်ႇ ၸႃႉၸိူဝ်းၼႆႉလူး ႁွမ်သိမ်းလီလီၼေႃႈ သိုဝ်ႉၸွမ်းသႅင်ႁႂ်ႈပိူၼ်ႈ ဢွၵ်ႇဝႂ်ဢႃႇမၶၢမ်ႇပၼ်ဝႃႈ ပၼ်ပႃးဝႃႈ ႁဝ်းလႆႈသိုဝ်ႉတီႈသႅင်ပိူၼ်ႈ ၵူဝ်ပီႈၼွင်ႉႁဝ်းၶႃႈ ၺႃးၶမ်းတူႉ မၢင်ၵေႃႉၵႂႃႇၺႃးၸိုၼ်း ဢၢပ်ႇၼမ်ႉၶမ်း ဢႃးလူဝ်းလူဝ်းလူဝ်း ၽူႈသုမ်းငိုၼ်းလၢႆလၢႆ ဢမ်ႇၶႂ်ႈပဵၼ်ၼေႃႈ။ မိူဝ်ႈၼႆႉ သိုဝ်ႉသတ်းလဵင်ႉ လႆႈၵူႈသမ်ႇၵူႈလွင်ႈ ငိူင်ႉဝႄႈ ၵႆႇမဵဝ်းလဵဝ်ၶႃႈ။ ၸူမ်းသိူဝ်းၸွမ်း ယႂ်ႇယႂ်ႇၼမ်ၼမ် သူးတွင်းထိုင် တေႃႇၼႃႈ တီႈၼၢင်းၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၼႆႉ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼႂ်းဝဵင်းၵဵင်းမႆႇ ဢဵၼ်ဢၢၼ်းတီႈတေၵႂႃႇ ပုၵ်ႈၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ်ၵၼ် ဝၼ်းသိၼ်ဝၼ်းၽြႃး ပေႃႈလဵင်ႉမႄႈလဵင်ႉ မဵတ်ႉတႃႇတေႃႇႁဝ်းၶႃႈ ႁဝ်းၶႃႈလႆႈလိုဝ်ႈၵၢၼ်လိုဝ်ႈငၢၼ်းတႃႇသေႇၶႃႈ။ ပေႃႈလဵင်ႉမႄႈလဵင်ႉ ပိူၼ်ႈၵေႃႈပဵၼ်ၵူၼ်းသိၼ်ၵူၼ်းထမ်း ပေႃးၸေးလေး မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင်ၼေႃႈ လႆႈၶႃႈၼေႃႈ ၵႂႃႇပုၵ်ႈၸေႃႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင် မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသေးယူင်ႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း မႃးၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇတီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူးၵွပ်ႉလိၵ်ႈၼၼ်ႉၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸလွတ်ႈ လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၶိုင်ပွင်ပၼ်ယဝ်ႉၶႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇၼၼ်ႉၶႃႈ တီႈပိူၼ်ႈၶၢႆၶဝ်ႈၽၵ်းၼၼ်ႉၼေႃႈ။ တၢင်းမႄႈလိမ်းမႄႈတႅင် ၽိတ်ႈပၢင်းမိူဝ်းဝႆႈပၼ်ယဝ်ႉဢေႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ်လႄႈ တဵၼ်းႁွမ်ၸဝ်ႈၶုၼ်သိၵျႃး ႁူမ်ႈလူၺ်ႈၵမ်တႅမ်ႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇ ၼႃႈၽၢႆႇတၢင်းဢွၵ်ႇ ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင် ယူႇၽၢႆႇၶႂႃမိုဝ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ။ မိူဝ်ႈၼႆႉပဵၼ်ဝၼ်းတၼင်းလႃႇ ဝၼ်းၸၼ်ၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်း တၼင်းလႃႇ ဝၼ်းၸၼ်ၶႃႈ။ တေသိုဝ်ႉလူတ်ႉလႃးၵႃးၶီႇ ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်း တႃးသီႁိူၼ်းဝႃႈ တေသိုဝ်ႉထူင်ပႅၵ်ႉတိူၵ်ႈပႅၵ်ႉတႃႇ တီႈတေႁွမ်သိမ်းငိုၼ်းၶမ်းပီႈၸေးဝႃႈ ၵူၼ်းတၼင်းလႃႇ ဝၼ်းၸၼ် ပိူၼ်ႈလႄႉၵၼ်ငိူင်ႉဝႄႈသီလႅင်ဢေႃႈ၊ ပိူၼ်ႈလႄႉၵၼ်သုင်းသွင်ႇၸႂ်ႉလႃးလႃး ၵူၼ်းဝၼ်းတၼင်းလႃႇ ဝၼ်းၸၼ်ၼေႃႈ။ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉသီၶဵဝ်ဢေႃႈ။ ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်ႇ တေႁွမ်ပွင်ၼမ်လိူင်လၢႆ လႄႉၵၼ်သုင်းသွင်ႇၸႂ်ႉ သီပိူၵ်ႇမၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇဢေႃႈ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ်ၶႃႈ လႄႉၵၼ်သုင်းသွင်ႇၸႂ်ႉ သီသွမ်ႇထဝ်ႈ သီၶမ်း သီၶွင်ႇ ၼႂ်းၼၢမ်ႇၵၢမ်ႇၵျူဝ်ႇၸတႃႇဝႃႇသၼႃႇ ၵူၼ်းတၼင်းလႃႇ ဝၼ်းၸၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ တၢင်းၸႆးပြႃႇၵၢၼ် မိူင်းၽၢင် ၽိတ်ႈပၢင်းမိူဝ်းဝႆႈပၼ်ၸေႇၸုင်ႇယဝ်ႉၼေႃႈ ပီႈၼွင်ႉႁဝ်းၶႃႈ။ ၵႂႃႇပုၵ်ႈၸေႃႇလႆႈတီႈလဵဝ်ၶႃႈ တီႈၼမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်းသႅင် သီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိုင်ႈ ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၽိတ်ႈပၢင်းမိူဝ်းဝႆႉပၼ်ၸေႇၸုင်ႇယဝ်ႉၼေႃႈ။ ၶွင်တႄႉတႄႉ မီးႁႂ်ႈပုၵ်ႈၸေႃႇၵူဝ်းၵွႆႇတီႈလဵဝ်ၶႃႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼႃႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉၵေႃႈ ပုၵ်ႈၸေႃႇၵူဝ်းၵွႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၼ်ပေႃးၵၢမ်ႇ ၸတႃႇဝႃႇသၼႃႇ ၵူၼ်းတၼင်းလႃႇ ဝၼ်းၸၼ် တႃႇတေတေၵႂႃႇ သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇ သိုဝ်ႉႁူပ်ႉထူပ်းၺႃးၼႂ်းဝၼ်း ပွၵ်ႉတေႃႇႁူးၵၢင်ဝၼ်း သိုဝ်ႉၺႃးဝၼ်း ပွၵ်ႉတေႃႇႁူးဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ဢမ်ႇလႄႇၵၼ်ၵႂႃႇ သိုဝ်ႉႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း တၼင်းလႃႇ ဝၼ်းၸၼ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းပဵင်းလူင် လၵ်းတႅင်ႇၼေႃႈ သႅင်ၸိၼ်းၸႅင်ႈၸေး ပိူၼ်ႈသုတ်ႉၶၢႆႉမႃးပိုတ်ႇၽူႈ ယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁိူၼ်းၼွင်ႉႁွမ် ယူႇတီႈႁၢင်ဝၢၼ်ႈ ၵွင်မႆႉႁႆႈ လင်ၶႃးႁိူၼ်းပိူၼ်ႈ ပဵၼ်သီၸွမ်ပိဝ်ထႆးၼၼ်ႉၶႃႈ။ ၵႂႃႇပုၵ်ႈၸေႃႇတီႈၼၼ်ႈ။ မူင်းပွၵ်ႉ သၼ်ယွမ်သၢမ်ပူး ၵႂႃႇတီႈသၼ်ယွမ် တီႈႁိူၼ်းမႄႈထဝ်ႈသႅင်ၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ယဝ်ႉၵေႃႈ ၼႂ်းဝဵင်းဝဵင်းႁႅင်ၵေႃႈ ၵႂႃႇတီႈသႅင်ၼွင်ႉၼၢင်းပေႇ သႅင်ဢေႃးရဝၼ်း ၸပ်းၵၼ်တင်းသႅင်ၼမ်ႉမၼ်း ပတထ သႅင်ၵဝ်ႇ ၸပ်းၵၼ်တင်းသႅင်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵၼ်ၶႃႈ ၵိုတ်းထႅင်ႈဝၼ်းလဵဝ်ၼေႃႈ ၼႂ်းၽွင်းယၢမ်းလိူၼ်ၵဝ်ႈလွင်ႈ သိုဝ်ႉလႆႈၼႂ်းဝၼ်းသွၵ်ႉၵျႃး ဝၼ်းသုၵ်းတီႈ 30 ၼၼ်ႉၶႃႈ။ ၵူၺ်းၼႃႇဝႃႈ ဝၼ်းသုၵ်းတီႈ 30 ၼၼ်ႉ တီႈႁဝ်းဢမ်ႇတၼ်းလီႁဵတ်းၼေႃႈ ဢမ်ႇလီၶၢႆႉတီႈယူႇတီႈၵိၼ် တီႈၼွၼ်းဢမ်ႇလီႁဵတ်းၶႃႈ တၢင်းတီႈဢမ်ႇလီတူၵ်းသႂ်ႇတီႈၼွၼ်း ဢမ်ႇလီတႄႇၸႃႉသိုဝ်ႉသႅင်သိုဝ်ႉၶမ်းလႄႈ လႅၵ်ႈငိုၼ်းဝႆႉ ၼၼ်ႉ ဝၼ်းသွၵ်ႉၵျႃး ဝၼ်းသုၵ်းတီႈ 30 ဢမ်ႇလီႁဵတ်း။ ၵူၺ်းၼႃႇဝႃႈ တႃႇတီႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၼႄႇ တႃႇတီႈႁဝ်းၶႃႈတေ ပုၵ်ႈၸေႃႇတႆႈ ယွၼ်းသုၼ်ႇယွၼ်းလၢပ်ႈ ယွၼ်းၸူၵ်ႈယွၼ်းလၢပ်ႈၼႄႇ ဢလူဝ်ႇလူဝ်ႇ ၶႅမ်ႉၼႃႇ ဝၼ်းၼၼ်ႉ 11 ၶမ်ႈ ပိၼ်ႇလွင်ႈႁၢႆႉ ပဵၼ်လွင်ႈလီ ၵူဝ်ၵႆႇၽႆးၸပ်းတဵၼ်းတႆႈ ၵၢင်ၼႂ်လႆႈၵၢင်ၶမ်ႈလီ သိုဝ်ႉလူတ်ႉလႃးၵႃးၶီႇ ၶိင်ႇ 10 မူင်းၶႂၢႆး တေႃႇပေႃးထိုင်ၵၢင်ဝၼ်းတဵင်ႈ ဝၼ်းသွၵ်ႉၵျႃး ဝၼ်းသုၵ်းတီႈ 30 ၼၼ်ႉၼေႃႈ ၼႂ်းၽွင်းယၢမ်းလိူၼ်ၵဝ်ႈလွင်ႈ ၵိုတ်းဝၼ်းၼၼ်ႉဝၼ်းလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉဢေႃႈ ပုၵ်ႈၸေႃႇၵူဝ်ၵႆႇလႆႈ မိူဝ်ႈၽုၵ်ႈတေၵႂႃႇၵျွင်း ပေႃးၸေးလေး တေၵႂႃႇပုၵ်ႈၸေႃႇမႃးဝႆႉတႆႈ ဢဝ်ၸူၵ်ႈဢဝ်လၢပ်ႈ တေဝႆႉတႆႈပႅတ်ႈပႃး လုၵ်ႈလၢင်းလုၵ်ႈလၢၼ်မႃးယူႇၸွမ်းသဵင်ႈဢေႃႈ မိူဝ်ႈလဵဝ်ၼႆႉ ၸူမ်းၸွမ်းၶႃႈ။ တၢင်းမႄႈသူၺ် ပုၵ်ႈၸေႃႇၵူဝ်ၵႆႇလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈထဝ်ႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်သႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းလူတ်ႉႁိူၼ်းတႅၵ်ႉ သီလႅင်လႅင်ၼၼ်ႉၶႃႈ။ ၽယွင်းလႄႈလပ်းၽွႆးၵေႃႈ ၽိတ်ႈပၢင်မိူဝ်းဝႆႈပၼ်ယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ပေႃးၸေးလေး ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ လႆႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ပေႃႈထဝ်ႈတီႈယူႇတၢင်းၶူဝ်မုင်း မႄႈထဝ်ႈတီႈယူႇတၢင်းလွႆသၵဵတ်း ယဝ်ႉၵေႃႈ ပီႈပႃႈၼႃႉဢႃ တီႈႁဵတ်းၵၢၼ်ယူႇၼႂ်းသူၼ်သတ်း ယွၼ်းၵႂၢမ်းၸၢႆးသၢႆမၢဝ်း မိူဝ်ႈၵႂႃႇလႄႇၼမ်ႉမၢဝ်း ၸွမ်းၵၼ်သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃးၸေးလေး ပၢၼ်ၵဝ်ႇၶႃႈ 062 649 9249။ မိူဝ်ႈဢၼ်ပီႈၸၢႆးႁဝ်း ၵႂႃႇလႄႇၽင်ႇၼမ်ႉမၢဝ်း ႁၼ်သၢဝ်ၼွင်ႉၼၢင်းလဝ်ႈ ၸၢႆးမိူဝ်ႈလႂ်ၸႂ်ၸပ်း ႁူဝ်ၸႂ်ၼၢင်းဢွၼ်ႇ ပီႈၸွင်ႇႁၵ်ႉၸၢႆးပီႈလႆႈ ၶႂ်ႈယွၼ်းထၢမ်ၼွင်ႉဢွၼ်ႇယဝ်ႉ။ မိူဝ်ႈဢၼ်ပီႈၸၢႆးႁဝ်း ၵႂႃႇလႄႇၽင်ႇၼမ်ႉမၢဝ်း ႁၼ်သၢဝ်ၼွင်ႉၼၢင်းလဝ်ႈ ၸၢႆးမိူဝ်ႈလႂ်ၸႂ်ၸပ်း ႁူဝ်ၸႂ်ၼၢင်းဢွၼ်ႇ ပီႈၸွင်ႇႁၵ်ႉၸၢႆးပီႈလႆႈ ၶႂ်ႈယွၼ်းထၢမ်ၼွင်ႉဢွၼ်ႇယဝ်ႉ။ ၼၢင်းၼွင်ႉၵူၼ်းလီဢိူၺ်း ၶႂ်ႈၶိုၼ်းထၢမ်တူၺ်း ၽွင်းၸၢႆးမိူဝ်းၽႅဝ်ႁိူၼ်း ၸၢႆးႁဝ်းႁၵ်ႉၼွင်ႉယူႇ ဢွၵ်ႇၸႂ်ဢွၵ်ႇၶေႃး ၶိုၼ်းၶႂ်ႈႁၼ်ၼၢင်း ၼွင်ႉဢွၼ်ႇပီႈမဝ်းယဝ်ႉ။ မိူဝ်ႈဢၼ်ပီႈၸၢႆးႁဝ်း ၵႂႃႇလႄႇၽင်ႇၼမ်ႉမၢဝ်း ႁၼ်သၢဝ်ၼွင်ႉၼၢင်းလဝ်ႈ ၸၢႆးမိူဝ်ႈလႂ်ၸႂ်ၸပ်း ႁူဝ်ၸႂ်ၼၢင်းဢွၼ်ႇ ပီႈၸွင်ႇႁၵ်ႉၸၢႆးပီႈလႆႈ ၶႂ်ႈယွၼ်းထၢမ်ၼွင်ႉဢွၼ်ႇယဝ်ႉ။ မိူဝ်ႈဢၼ်ပီႈၸၢႆးႁဝ်း ၵႂႃႇလႄႇၽင်ႇၼမ်ႉမၢဝ်း ႁၼ်သၢဝ်ၼွင်ႉၼၢင်းလဝ်ႈ ၸၢႆးမိူဝ်ႈလႂ်ၸႂ်ၸပ်း ႁူဝ်ၸႂ်ၼၢင်းဢွၼ်ႇ ပီႈၸွင်ႇႁၵ်ႉၸၢႆးပီႈလႆႈ ၶႂ်ႈယွၼ်းထၢမ်ၼွင်ႉဢွၼ်ႇယဝ်ႉ။ ၼၢင်းၼွင်ႉၵူၼ်းလီဢိူၺ်း ပီႈၶိုၼ်းၶႂ်ႈထၢမ်တူၺ်း ၽွင်းၸၢႆးမိူဝ်းၽႅဝ်ႁိူၼ်း ၸၢႆးႁဝ်းႁၵ်ႉၼွင်ႉယူႇ ဢွၵ်ႇၸႂ်ဢွၵ်ႇၶေႃး ၶိုၼ်းၶႂ်ႈႁၼ်ၼၢင်း ၼွင်ႉဢွၼ်ႇပီႈမဝ်းယဝ်ႉ။ တႄႉတႄႉၶႃႈ။ ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ်ၶႃႈ။ ၸိူဝ်ႉတႆး ၸိူဝ်ႉၶိူဝ်းတႆးႁဝ်းၶႃႈ ပီႈၼွင်ႉမိူင်းတႆးပွတ်းႁွင်ႇ ၸိူဝ်းၸႃႉယူႇၼႄၸပ်းလႅၼ်လိၼ် မိူင်းၶႄႇလႄႈမိူင်းတႆးၵေႃႈ ပိူၼ်ႈဢဝ်ၼမ်ႉမၢဝ်းၼႆႉ ပဵၼ်သၢၵ်ႈသေႇ ၵွပ်ႈပိူဝ်ႈၼမ်ႉမၢဝ်း။ ပႅၵ်ႉသမ်ႉဝႃႈ ၶၢဝ်းႁိုဝ်ႉၶၢဝ်းႁႅင်ႈ ၶၢဝ်းၵတ်းသေတႃႉၼႆၵေႃႈ ၼမ်ႉမၢဝ်း မၼ်းယၢမ်ႈႁႅင်ႈ ၼင်ႇႁိုဝ်တေမိူၼ်ၼင်ႇၼမ်ႉၸႂ် ၸႂ်ၵူၼ်းၼင်ႇႁိုဝ်တေမိူၼ်ၼင်ႇၼမ်ႉမၢဝ်း ၼၼ်ႉၼႃႇ ပဵၼ်ပုင်တႅၵ်ႈၶွင်ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတပၢႆးမွၼ်းၶိူဝ်းတႆးႁဝ်း ထိုင်လႆႈဢဝ်မႃးတႅၵ်ႈပဵၼ်ၼမ်ႉမၢဝ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈႁွင်ႈသွၼ်ၶႃႈ ပေႃးတၼ်းတေၽုၺ်ႇပၼ်ၼေႃႈ တၢင်းမႄႈသၢႆပႃႉ တေလႆႈတုၵ်းယွၼ်းၵၼ်မႃး ၼမ်ႉၵႂၢမ်းၼၢင်းသႅင်လိုၼ်းၶမ်း ပီႈၼွင်ႉႁဝ်းၶႃႈၼေႃႈ။ မႄႈသၢႆတႃၶီႈလဵၵ်းဢေႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉၶႃႈ။ လႆႈတီႈတၢင်းလၢၼ်ႇသွင် တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇသၼ်ၵွင်ဢေႃႈ ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင် ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တဵဝ်းတၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းၶႃႈ ၵႂႃႇတီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ ၸိူဝ်းၸႃႉပဵၼ်ပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼမ်ႉၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ဢူၼ်ႈပိူဝ်ႉ ၼႂ်းပီၵေႃးၸႃႇ 1386 ၶူႈပီၼၵႃးငူးယႂ်ႇၼႆႉၵေႃႈ ၵေႃႉၵိူတ်ႇပီမႃ ၵေႃႉၵိူတ်ႇပီၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပႄႉ ၵေႃႉၵိူတ်ႇလုၵ်ႈဝၼ်းသွၵ်ႉၵျႃႇ ၼုမ်ႇႁၢႆးၸၢႆးယိင်းၼၢင်းပၢတ်ႈ ဢႃႇယုဢသၢၵ်ႈ ယဵပ်ႇယၢင်ႈၶဝ်ႈမႃး 24 25 ဢမ်ႇၼၼ် ႁဝ်းၶႃႈ ပွင်ႇၸႅင်ႈလႅင်းလီ ၵၢမ်ႇၸတႃႇဝႃႇသၼႃႇ တူဝ်ၵေႃႉလဵဝ် တင်းၽူဝ်တင်းမေးဝႃႈ ႁဵတ်းဢမ်ႇထေႃႇၵေႃႇဢမ်ႇမၼ်ႈ သၢင်ႈဢမ်ႇတၼ်းယၢမ်ႈၶိုၼ်ႈဝႃႈ ဢမ်ႇမီးတၢင်းၸိုၼ်ႈသႃႇ ဢမ်ႇမီးတၢင်းသႃႇယႃႇသိူဝ်းၸႂ်ဝႃႈ ၶမ်ႈၼႂ်မေႃးမေးၵၼ်ယူႇတႃႇသေႇဝႃႈ လၢတ်ႈၵႂၢမ်းၵၼ်ၼႆႉ ပေႃးဢမ်ႇပူၼ်ႉႁႃႈၶေႃႈ လေႃႈသႂ်ႇၵၼ် မိူၼ်ၼင်ႇဝူဝ်းၵႂၢႆးတေတေႃးၵၼ်ၼႆ ၸႃႉၸိူဝ်းၼႆႉ ထိုင်ၽွင်းယၢမ်းၼၢမ်ႇၵၢမ်ႇႁဝ်းဢူၼ်ႈပိူဝ်ႉလူး ဢလၢင်းၵုသူဝ်ႇၵဝ်ႇႁဝ်း မၼ်းမဝ်းမၼ်းမွင်လူး ႁဝ်းတူၵ်းထွင်ႇဝၢၼ်ႈမိူင်းတီႈၼၼ်ႈတီႈၼႆႈ ၵဝ်ၶႂ်ႈလႆႈၽူဝ်မႂ်ႇ မႂ်းၶႂ်ႈလႆႈမေးထႅင်ႈ ၼၼ်ႉလူး မၼ်းပဵၼ်ၼင်ႇၼႆၶႃႈ။ ထၢမ်ၽႄဢုၵ်ႉၸႃႇပိၵ်ႉၸေး မေႃးမေးၵၼ် ထၢမ်ပႅတ်ႈၵၼ်ဝႃႈ ထၢမ်တီႈထၢမ်တႃႉၵၼ်ဝႃႈ ၸႃႉၸိူဝ်းၼႆႉ ပဵၼ်ၽွင်းယၢမ်းၼၢမ်ႇၵၢမ်ႇဢူၼ်ႈပိူဝ်ႉ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း လိူၼ်လပ်းမႃး ပိူၼ်ႈထိုင်လႄႉၵၼ် လွႆးၵျူဝ်ႇဢၼ်ၵျူဝ်ႇပိူဝ်ႉပႅတ်ႈၵၼ်သေလႄႈ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇ ဢလၢင်းၵုသူဝ်ႇၵဝ်ႇႁဝ်း တေဢမ်ႇႁိူဝ်ႈ တေဢမ်ႇဝဝ်း တေဢမ်ႇမွင် တူၵ်းထွင်ႇဝၢၼ်ႈမိူင်းလႂ် ၼင်ႇႁိုဝ်တေႁိူဝ်ႈႁိူင်းပိူင်းသႂ်ယူႇတႃႇသေႇ ႁူႉၸၵ်းမဵတ်ႉတႃႇဢီးလူတေႃႇၵၼ် ၽူဝ်ဢမ်ႇပေႉၵိၼ်မေး မေးဢမ်ႇၵိၼ်ဝူၺ်ႇၸၢႆႇဝူၺ်ႇ ၸႃႉၸိူဝ်းၼႆႉ မေႃႁၵ်ႉပႅင်းတေႃႇၵၼ် ၶိူဝ်းတႆးႁဝ်းထိုင်လႄႉၵၼ် ၼပ်ႉယမ်လိူၼ်မႂ်ႇလိူၼ်မူၼ်း ၼပ်ႉယမ်လိူၼ်လွင်ႈလိူၼ်လပ်း လိူၼ်လပ်းပိူၼ်ႈႁႂ်ႈလွႆးပႅတ်ႈ ယႃႇပေလႆႈၵၢတ်ႈလႆႈၵျႃႉၼေႃႈ။ ၵူၺ်းၼႃႇဝႃႈ တီႈၼႃႈသေပိူၼ်ႈၵေႃႈ ၵေႃႉၵိူတ်ႇပီမႃႉၶၢမ်ႇ ဝၼ်းမႃႉၶၢမ်ႇ ၼၢမ်ႇၵၢမ်ႇဢူၼ်ႈပိူဝ်ႉၶႃႈ ၶိင်းသထေး ၼၢႆးသထေး တင်းၽူဝ်တင်းမေး ၵၢမ်ႇၸတႃႇဝႃႇသၼႃႇ ႁိူဝ်ႈႁိူင်းပိူင်းသႂ် မိူဝ်ႈလႂ်ၵေႃႈယဝ်ႉ ပၢတ်ႈလႂ်ၵေႃႈယဝ်ႉ ပိူၼ်ႈၵေႃႈဢမ်ႇၵၢတ်ႈၶႃႈ။ လိူၼ်လပ်းပိူၼ်ႈၵေႃႈ တႆႈပႅတ်ႈၶႃႈ။ တႆႈပႅတ်ႈႁဵတ်းသင်ဢႃႈ ၵွပ်ႈပိူဝ်ႈဝႃႈ ၵၢမ်ႇၸတႃႇဝႃႇသၼႃႇပိူၼ်ႈၼၼ်ႉ ၼင်ႇႁိုဝ်တေႁိူဝ်ႈႁိူင်းပိူင်းသႂ်ယူႇတႃႇသေႇ ၼင်ႇႁိုဝ်ပိူၼ်ႈတေလႆႈၸႂ်ႉ တေလႆႈၸၢမ်း တေလႆႈႁပ်ႉၶၢမ်ႇဢဝ် ၵုသူဝ်ႇၽွၼ်းလီၼၼ်ႉ တေလႆႈၸႂ်ႉၸၢမ်းငိုၼ်းၶမ်းပိတ်ႉၸေး တင်းၽူဝ်တင်းမေး တေလႆႈယူႇၸွမ်းၵၼ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပၢၼ်ပဵၼ်ၵူၼ်း ဢမ်ႇဝႃႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈမႃးငွႆး တႃႇတီႈတေယႃႉတဝ်ႈၵဝ်းၼႃႈႁိူၼ်းဝႃႈ တႃႇတီႈတေမႃးႁဵတ်းၽေးၶဵၼ်တေႃႇ ဢုၵ်ႉၸႃႇပိၵ်ႉၸေးႁိူၼ်းယေးဝႃႈ ပိူၼ်ႈထိုင်လႆႈတႆႈသူးတွင်းတိူင်ႇလူး။ ပေႃးၸိူင်ႉၼင်ႇၼၼ် လိူၼ်လပ်း တီႈတေတႆႈပႅတ်ႈၵၼ်ၵေႃႈ တီႈဢၢပ်ႇၼမ်ႉမၢၵ်ႇၶႂၼ်မၢၵ်ႇႁၢၼ်ပေႃႈ မၢၵ်ႇၶႂၼ်မၢၵ်ႇႁၢၼ်မႄႈ မၢၵ်ႇၶႂၼ်မၢၵ်ႇႁၢၼ်ယၵ်ႉတူၺ်းငဝ်း ယႃႇပေလိုမ်းၼေႃႈ။ တၼင်းလႃႇ ဝၼ်းၸၼ်ထီႉ 2 ၼႂ်းလိူၼ်ႁူဝ်ထီႉ 9 လိူၼ်ၵဝ်ႈလပ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈ တီႈလဵဝ်ၵူၺ်းၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်း ၶၢႆပဵတ်းၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ယူႇၽၢႆႇၶႂႃမိုဝ်း ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇတၢင်းလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ်။ ယဝ်ႉၵေႃႈ တီႈတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်ႉ ယဵပ်ႉၶူဝ်းလဵင်ႉၼၼ်ႉၶႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ပီႈၼွင်ႉတၢင်းမိူင်းပၢႆးဢေႃႈ ၵႂႃႇတီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃႇၶႃႈ။ ပီႈၼွင်ႉႁဝ်းၶႃႈ တၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း။ ဢမ်ႇၼၼ် တေမိူဝ်းပူႇၸေႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်း ပေႃႈပူႇမိူင်းသုၵ်းၵေႃႈလႆႈ။ ဢမ်ႇၼၼ်ၵေႃႈ တွင်ႈထၢမ်တီႈမႄႈထဝ်ႈယူင်ႇ တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပူႇၸေႃႇတီႈၼၼ်ႈ။ ပေႃးၼႂ်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ႁဵတ်းဢီႈသင်လီ ဢမ်ႇလီ ႁဵတ်းဢီႈသင်ၶႃႈ။ ယွၼ်းလွမ်မုၼ်တူၼ်ၸႂ်ပၼ် ပီႈၼွင်ႉတၢင်းမႄႈႁွင်ႈသွၼ် ပီႈၼွင်ႉလမ်းပုၼ်း ပီႈၼွင်ႉလမ်းပၢင်း ပီႈၼွင်ႉတၢင်း ၵႂႃႇလူင်းဢလၢင်းၵၼ်ယူႇတၢင်းရယွင်း ၶျူၼ်းပူရီ။ ယွၼ်းၵႂၢမ်းၼၢင်းသႅင်လိုၼ်းၶမ်းၶႃႈ ၼမ်ႉမၢဝ်းသႂ်မိူၼ်ၼင်ႇၵၼ်ၶႃႈ။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249။ ပီႈၸၢႆးဢိူၺ်း ယႃႇပေလိုမ်း မိူဝ်ႈပူၼ်ႉမႃး မိူဝ်ႈႁဝ်းႁၵ်ႉၵၼ် ၵိၼ်ၼမ်ႉၶီႈမဝ်းၼၼ်ႉၼေႃႈ။ ၼွင်ႉၼၢင်း တေႁွင်ႉၸွင်ႇလိုမ်း ၼမ်ႉမဝ်းႁဝ်းလႄႈ ၵေႃႈႁၵ်ႉပဵင်းၸႂ် ၵေႃႈႁၵ်ႉဢိူၺ်း ယႃႇလိုမ်းၼႃႈ ႁဝ်းလႆႈပႆၸွမ်း ပဵၼ်ၼမ်ႉၸႂ် ႁဝ်းလႆႈသိုဝ်ႈၸႂ်ၼၼ်ႉၼေႃႈ။ ႁႂ်ႈႁဝ်းႁၵ်ႉၵၼ် မိူၼ်ၼမ်ႉမဝ်း ၵူႈၶၢဝ်းၵူႈပီ ႁဝ်းလႆႈၵမ်ၸႂ် ပီႈဢိူၺ်း ႁဝ်းႁၵ်ႉၵၼ်ဝႆႉ ႁႂ်ႈၵၼ်ယၢဝ်း မိူၼ်ၼင်ႇၼမ်ႉၶီႈမဝ်း ႁဝ်းလႆႈၵမ်ၸႂ် ၼမ်ႉၵႂႃႇယၢဝ်း ပီႈၸၢႆးဢိူၺ်း ယႃႇပေလိုမ်း မိူဝ်ႈပူၼ်ႉမႃး မိူဝ်ႈႁဝ်းႁၵ်ႉၵၼ် ႁိမ်းၼမ်ႉၶီႈမဝ်းၼၼ်ႉၼေႃႈ။ ၼွင်ႉၼၢင်း တေႁွင်ႉၸွင်ႇလိုမ်း ၼမ်ႉမဝ်းႁဝ်းလႄႈ ၵေႃႈႁၵ်ႉပဵင်းၸႂ် ၵေႃႈႁၵ်ႉဝႆႉ ယႃႇလိုမ်းၼႃႈ ႁဝ်းလႆႈပႆၸွမ်း တီႈၼမ်ႉသႂ် ႁဝ်းလႆႈသိုဝ်ႈၸႂ်ၼၼ်ႉၼေႃႈ။ ႁဝ်းႁၵ်ႉၵၼ် မိူၼ်ၼမ်ႉမဝ်း ၵူႈၶၢဝ်းၵူႈပီ ႁဝ်းလႆႈၵမ်ၸႂ် ပီႈဢိူၺ်း ႁဝ်းႁၵ်ႉၵၼ်ဝႆႉ ႁႂ်ႈၵၼ်ယၢဝ်း မိူၼ်ၼင်ႇၼမ်ႉၶီႈမဝ်း ႁဝ်းလႆႈၵမ်ၸႂ် ႁိမ်းၼမ်ႉၼမ်ႉၵႂႃႇ ၸူမ်းတႄႉတႄႉၶႃႈ ၼမ်ႉမဝ်းတႆးႁဝ်း မၼ်းသႂ်ယူႇတႃႇသေႇ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းႁဝ်းလႆႈတႄႇၼႃႈႁိူၼ်းတႃယေးယဝ်ႉၼႆၵေႃႈ ဢမ်ႇလႆႈတႄႇၼႃႈႁိူၼ်းသေတႃႉၼႆၵေႃႈ ၼမ်ႉၸႂ်ပၢၼ်ပဵၼ်ၵူၼ်းႁဝ်းၶႃႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉ တႆးသေလီတေႃႇၵၼ်ၶႃႈ။ ယႃႇႁႂ်ႈၼမ်ႉၸႂ်ၶွင်ၵူၼ်းၼၼ်ႉ ႁႂ်ႈမၼ်းဢူၼ်ၼေႃႈ။ ၶႅၼ်းတေႃႈမီးတၢင်းမဵတ်ႉတႃႇ ဢီးလူတေႃႇၵၼ်ယူႇတႃႇသေႇ တိူင်ႇပၢင်ႇဢုပ်ႇဢူဝ်း ၸႂ်မၢၵ်ႇဢွၵ်းဢေႃ ၸႂ်ပိင်ႇၺႃႇၺၢၼ်ႇ ဢုပ်ႇဢူဝ်းတိူင်ႇပၢင်ႇၵၼ် တေပဵၼ်ပုၼ်ႈၽွၼ်းလီပၢၼ်ပဵၼ်ၵူၼ်းၶႃႈ။ ပီႈၼွင်ႉတၢင်းဝဵင်းလမ်းပၢင်းဢေႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈၼေႃႈ။ တီႈသႅင်ႇမႄႈပႃႇမႃႇလီႇ ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ ပီႈၼွင်ႉတၢင်းႁၢင်ႈၶျတ်း တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇၵၼ်ၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽႃႇသမုတ်ႉၸေႇတီႇ ၽြပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 27 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ်ၵဝ်ႈလွင်ႈ 8 ၶမ်ႈ ပဵၼ်ဝၼ်းသိၼ်ဝၼ်းၽြႃး။ မိူဝ်ႈၽုၵ်ႈ ႁဝ်းၶႃႈ တေလႆႈၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ဝႆႈၽြႃး ႁပ်ႉၶၢမ်ႇ တုင်းသုင်းသွင်ႇ ထပ်ႈထႅင်ႈဢဝ် ပိၼ်ႇၸသီႇလႁႃႈပႃး ၸွမ်းၵၼ် ၵျူဝ်းၸႃး ငိူင်ႉဝႄႈ တၢင်းမိူၵ်ႈတၢင်းလိူင်ႇ ယိူၼ်ႉၼိူဝ်ႉယိူၼ်ႉပႃၵၼ် ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ မွင်ၵေႃႉၵေႃႈ ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇပၼ် ပဵၼ်ၵူၼ်းပႃႇရမီႇ လႆႈႁဵတ်းဢၢင်ႈသၢင်ႈပွင်ဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ။ မိူဝ်ႈၽုၵ်ႈ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ၊ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု။ မိူဝ်ႈလဵဝ် ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင်ၵေႇၵၢင် ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈ ၵႂႃႇပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်ၶႃႈ။ ၶဝ်ႈဝၢင်းၵျွင်း ၽၵ်းတူၼႃႈ ၽၢႆႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်းႁဝ်း တီႈမႄႈပႃႈဝၼ်းၼႃး ပူႇၸေႃႇတီႈၼၼ်ႈၼေႃႈ။ ၽယွင်းလႄႈ လပ်းၽွႆး ၶိုင်ပွင်ပၼ်ယဝ်ႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၶူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇ လုၵ်ႉတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ ၶိူဝ်းတႆးႁဝ်းၶႃႈ ပေႃးပဵၼ်ဝၼ်းဢၢင်ႇၵႃႇ ဢမ်ႇဝႃႈပဵၼ်ဝၼ်းပႅတ်ႈဝၼ်းထုၼ်းသေတႃႉၼႆၵေႃႈ ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်း ပိူၼ်ႈလႄႇၵၼ်ၼေႃႈ။ ၽႂ်လႂ်တေႁဵတ်း ႁဵတ်းၶႃႈလႃႈ ဢမ်ႇလႆႈႁၢမ်ႈသီးၼေႃႈ။ ၵွပ်ႈပိူဝ်ႈဝၼ်းဢၢင်ႇၵႃႇ မၼ်းတေပႃးႁဝ်း လႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ လႆႈႁူပ်ႉထူပ်းတၢင်းလူႉသုမ်း ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ ပိူၼ်ႈလႄႇၵၼ်ၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၽႆး ဢမ်ႇလီတေၸႃႉႁဵတ်း မႄးယႃႉၶႂၢၵ်ႈ သွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလႄႇၵၼ်သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်ႈၵႅၼ်ႇၵၼ်ဝႆႉ ပဵၼ်ဝၼ်းသိၼ်ဝၼ်းၽြႃးပႃး ယူႇၼႂ်းဝႃႇပႃး ဝၼ်းဢၢင်ႇၵႃႇပႃး ပိူၼ်ႈႁဵတ်းလႃးလႃးၶႃႈ။ ၽႂ်လႂ်တိုဝ်ႉတၼ်းႁဵတ်းၵႂႃႇၵေႃႈ ဢမ်ႇမီးၶႃႈ ပီႈၼွင်ႉႁဝ်းၶႃႈ။ ၼႃႈႁိူၼ်းပဵၼ်ၼႃႈႁိူၼ်း ပီႈၼွင်ႉႁဝ်းၶႃႈၼေႃႈ။ ၼၢင်းယိင်းၵေႃႈ ၺႃးၽူဝ်ပေႉၵိၼ်ဝႃႈ ၼၢင်းယိင်းၵေႃႈ ၺႃးၽူဝ်ပဵၼ်ၶီႈလဝ်ႈသူႇယႃႈယူႇတႃႇသေႇ ၼၼ်ႉလူး ပိူၼ်ႈလႄႇၵၼ်ၶႃႈၼေႃႈ။ ဢမ်ႇလႆႈဝႃႈႁင်းၽႂ်လႂ် ၽႂ်လႂ်ၶႂ်ႈႁဵတ်းၵေႃႈ ဢမ်ႇလႆႈႁၢမ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉပၢႆပေႃး ပဵၼ်ဝၼ်းမႁႃႇသလေႃးၵ ပေႃႈၼၢင်းယိင်းၵႅၼ်ႇၼမ်ႉၼဵင်ႈထႅင်ႈ ပေႃးတေလႆႈလူႉႁၢႆတၢႆပႅတ်ႈႁဝ်း ပိူၼ်ႈႁဵတ်းၵၼ်လႃးလႃး။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ် ၵႅပ်းတိၼ် ပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇလီၸႃႉၸိူဝ်းၼႆႉ ငိူင်ႉဝႄႈၵၼ်ၶႃႈ ဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းတႆးႁဝ်းၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢၼ် ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ မိူင်းၵိုင် လၢႆးၶႃႈ ပီႈၼွင်ႉႁဝ်းၶႃႈ မႃးပူႇၸေႃႇတီႈလၢင်းၶိူဝ်း ၵပ်းသိုပ်ႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ မိူင်းတႆးပွတ်းႁွင်ႇ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇၵူဝ်းၵႂၢႆႇ တီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ယဝ်ႉၵေႃႈ ပီႈၼွင်ႉတၢင်းၵဵင်းတွင်ႇ ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပူႇၸေႃႇတီႈၼၼ်ႈၶႃႈ။ မိူဝ်ႈၽုၵ်ႈ ၸိူဝ်းၸႃႉတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ တၢင်းႁိူင်းပိူင်းသႂ်ၽႃႉ တီႈသႅင်ႇၶီႈတူၵ်းသႂ်ႇၼၢင်းပၢတ်ႈသွင် ၼၢင်းပၢတ်ႈၵူပ်ႉ ပဵၼ်ပုၼ်ႈၽွၼ်းလီၶႃႈ။ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶီႈတူၵ်းသႂ်ႇၼၢင်းပၢတ်ႈသီႇ ၸိုဝ်ႈၽူႈမီးပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇသိုဝ်ႉၶၢႆယႃႉ ထူမ်ဝဵၵ်ႈၸွၼ်ႉၼႃႈလိၼ် ၶႅမ်ႉၼႃႇၶႃႈ လွင်ႈၼႆႉ။ ၸိူဝ်းၸႃႉတေယႃႉတေထူမ်ၼႃႈလိၼ် တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းၼႃႈလိၼ်ပႃး 16 လႅမ်ႈၶႃႈ။ ၶွၼ်ၽႂ်ပၢႆႈႁွင်ႉၶွၼ် ၶွၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်လႆႈလီဢေႃႈ။ ပဵၼ်ဝၼ်းၸေႇယတိတ်ႉထိၶႃႈ။ တေၸႃႉႁဵၼ်းႁူႉပၢႆး ႁူႉပၢႆးမေႃ လွင်ႈတႅမ်ႈ လွင်ႈႁေႃး လွင်ႈႁႆႇ လွင်ႈတိုင်ႈ လူဝ်ႇလူဝ်ႇ လွင်ႈၼႆႉၶႅမ်ႉၼႃႇၼေႃႈ။ ပဵၼ်ဝၼ်းၵုင်ႇယႂ်ႇပႃးၶႃႈ။ ၵုင်ႇမုၼ်ႁဝ်းတေႁိူင်းပိူင်းသႂ်ၵႂႃႇၼႃႈ သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၽုၵ်ႈၶႃႈ။ သၢႆၶူၼ်ႁူဝ်လႆႈ ပဵၼ်ဝၼ်းႁူဝ်ဢွၵ်ႇ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇ ၶႅမ်ႉလီၼႃႇဢေႃႈ။ ၵၢင်ၼႂ်ၼေႃႈ ဢွၼ်တၢင်းၵၢင်ဝၼ်းတဵင်ႈ ၸိူဝ်းၸႃႉတေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇၵၼ် ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဝ်ႈလႆႈႁူပ်ႉထူပ်းတၢင်းယူႇလီ လႆႈႁူပ်ႉထူပ်းတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃယွၼ်းသူးတွင်းတိူင်ႇၵၢဝ်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၵႃႇထႃႇတူဝ်တႅမ်ႈ ၵႃႇထႃႇတူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ လႆႈၵျုၵ်ႉမုၼ်း ပွၵ်ႈၵႃႇထႃႇသၢင်ႈၸႂ်ပၼ် လႆႈၽိတ်ႈပၢင်း ပူႇၸေႃႇမႃးၵူဝ်းၵႂၢႆႇတႆႈ ႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ဝႃႇၸႃႇ တေလႆႈယွၼ်းသူးတွင်းတိူင်ႇ ႁႂ်ႈပဵၼ်ဝႃႇၸႃႇလီ ဝႃႇၸႃႇမျၢတ်ႈ တၢင်းလီတၢင်းမျၢတ်ႈ မျႃႉထွၵ်ႈမျွၵ်ႈပၼ် ၵုၼႃႇမ ၸိုဝ်ႈသဵင် တီႈလႆႈတႅမ်ႈသႂ်ႇ တီႈလႅမ်ႈတဵၼ်းသေလႄႈ ယွၼ်းသူးတွင်း တိူင်ႇတိူင်ႇၵၢဝ်ႇ သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ၸဵမ်လႆႈႁူပ်ႉထူပ်းၺႃး ၵဵဝ်ႇၸႃးလွင်ႈလႂ်ၵေႃႈ ႁႂ်ႈၶိုၼ်ႈယႂ်ႇတူဝ်းတွၼ်း ပုၼ်ႈၽွၼ်းသႅင်ၽႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မျႃႉထွၵ်ႈပျွၵ်ႈမျွၵ်ႈပၼ် ၵိၼ်ယႃႇႁႂ်ႈသဵင်ႈ လူႇယႃႇႁႂ်ႈသဵင်ႈ ၼုင်ႈယႃႇႁႂ်ႈသဵင်ႈ ပၢၼ်ပဵၼ်ၵူၼ်း တင်းမူတ်းတင်းသဵင်ႈ ၶိုၼ်ႈယႂ်ႇမၢၵ်ႈမီးတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သြႃႇမႃႉ၊ မျႃႉ သြႃႇမျႃႉ၊ မျွၵ်ႈ သြႃႇမျွၵ်ႈ၊ ထွၵ်ႈ သြႃႇထွၵ်ႈ၊ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ယၢၼ်ၽၢတ်ႇၵၼ်ၵေႃႈ ဢမ်ႇၸၢင်ႈလိုမ်း၊ ထိုင်ၼၢၼ်းၵႃႈ ယႃႇလိုမ်းၵၼ်။ ၵၢင်ၸႂ်ၸၢႆးတႄႉ မီးဝႆႉၸိူင်ႉၼင်ႇၼၼ် ၼၢင်းၼွင်ႉဢွၼ်ႇ ပီႈတၢမ်ၸႂ်။ ပီႈၽၢၵ်ႇႁူဝ်ၸႂ်ပၼ် ထိုင်ၼွင်ႉယူႇယၢၼ်ၵႆ။ ဢူဝ်ႈ ၼွင်ႉၼၢင်းၶႃႈဢူၺ်း ႁႂ်ႈယုမ်ႇၸႂ်။ ၸွင်ႇသူၼၢင်းၼွင်ႉ မီးဝႆႉၸိူင်ႉၼင်ႇၼၼ် ၸႂ်ထိုင်မိူဝ်ႈႁၵ်ႉၵၼ်။ ယၢၼ်ၽၢတ်ႇၵၼ်ၵေႃႈ ယႃႇပေလိုမ်း၊ ထိုင်ၼၢၼ်းၵႃႈ ယႃႇလိုမ်းၵၼ်။ ႁၼ်ၸႂ်ဝၼ်းႁႃႉ ပေႃးၼွင်ႉတေပႅၵ်ႇၸႂ်။